ၶုၼ်သၢင်ႇဝၢင်းၶိူင်ႈဢဝ် ၵဝ်ၶႃႈဢမ်ႇဝၢင်း။ ၵဝ်ၶႃႈၶႂ်ႈမႃးမုၵ်ႉၸုမ်းႁင်းၵူၺ်းၼႆႉ ဢမ်ႇၸႂ်ႈ။ ၶုၼ်သၢင်ႇဝၢင်းၶိူင်ႈဢဝ် ဢေႃႇတေႃႇမႅတ်ႉတိၵ်ႉ တေဢဝ်ၵေႃႈ တႆးတေၽွမ်ႉၵၼ်ၵႂႃႇ ၵမ်းၼႆႉ ၵဝ်ၶႃႈဢမ်ႇယွမ်းဝၢင်းၶိူင်ႈ ၵႂႃႇၸူးပွတ်းႁွင်ႇ။ မိူဝ်ႈၼၼ်ႉ ၵိုတ်းၽႂ်လႃႇ၊ ၵိုတ်း SSA ၸဝ်ႈၸၢႆးၼွင်ႉ ၸဝ်ႈလွႆမၢဝ်း ၸဝ်ႈပၢင်ၽႃႉ ၸဝ်ႈၵၢၼ်းယွတ်ႈ ဢဝ်ၵႂႃႇၶိုၼ်ႈမိူဝ်း။ ၶႃႈဢမ်ႇယၢပ်ႇပႆၶဝ်ႈပေႃးတိုၵ်းၶိုၼ်ႈမိူဝ်း မၢၼ်ႈဢဵၼ်ႁႅင်း 50-60 တပ်ႉယိၼ်းမၢင်ၼႆႉ ပေႃးထိုင်ၶိုၼ်ႈမိူဝ်းယဝ်ႉ ဢုပ်ႇဢူဝ်းၵၼ် ၵွပ်ႈပိူဝ်ႈၶဝ်ၸဝ်ႈဢဝ်လွင်ႈငမ်းယဵၼ် မၢၼ်ႈမႃးၶႅၼ်ႇၵၢင်မၼ်းပႅတ်ႈ။ ၵဝ်ၶႃႈမူၼ်ႉဝႃႈ ယွၼ်ႉပိူဝ်ႈၵဝ်ၶႃႈသေလႄႈ ၶႂ်ႈလွင်ႈငမ်းယဵၼ်ၶဝ်လူႉၼၼ်ႉ ယွၼ်ႉပိူဝ်ႈၵဝ်ၶႃႈလူႉ လွင်ႈငမ်းယဵၼ်ၶဝ်လူႉၼၼ်ႉ ဢမ်ႇၶႂ်ႈမၼ်းပဵၼ်။ ယွၼ်ႉၼၼ်လႄႈ ၸင်ႇလႆႈတင်ႈတူဝ်မႃးႁင်းၵူၺ်း တေႃႇထိုင်ဝၼ်းမိူဝ်ႈၼႆႉ။ ပေႃးဝႃႈၵဝ်ၶႃႈႁဵတ်းပိူဝ်ႈဝႆႉ ထၢင်ႇဝႃႈ ၶဝ်ၸဝ်ႈတေဢွၼ်ႁူဝ် မီးၽႅၼ်ၵၢၼ်ႁၢင်ႈႁႅၼ်းသေ ဢုပ်ႇဢူဝ်း RCSS ဝႃႈၼၼ် ၵဝ်ၶႃႈဢမ်ႇၶႂ်ႈတင်ႈသေဢိတ်း။ ၵဝ်ၶႃႈတႅမ်ႈလိၵ်ႈၵႂႃႇတီႈ မိူဝ်ႈၼၼ်ႉပဵၼ် SSPC ႁႂ်ႈဢွၼ်ႁူဝ်ၵၢၼ်မိူင်း၊ တႅမ်ႈၵႂႃႇတီႈ SNLD ႁႂ်ႈဢွၼ်ႁူဝ်ၵၢၼ်မိူင်း။ ၵူၺ်းၵႃႈ ဢမ်ႇမီးလိၵ်ႈၸုမ်းလႂ်ၵေႃႉလႂ် တွပ်ႇမႃးသေၶႃႈ ပေႃးတေႃႇထိုင်ဝၼ်းမိူဝ်ႈၼႆႉ ၵႂႃႇႁႃတၢင်းမိူင်းလႃး၊ ၵႂႃႇတီႈပၢင်သၢင်း၊ ၵႂႃႇတီႈ KIO လၢႆးၸႃႇ။ ၽွင်းၼၼ်ႉ ပိူၼ်ႈၵိုတ်းသိုၵ်းၵၼ်မူတ်း။ ပိူၼ်ႈဝႃႈႁင် လႆႈၸုမ်းႁဝ်းၶႃႈ၊ ပိူၼ်ႈဝႃႈ ငဝ်းလၢႆးႁဝ်းၶႃႈ ဢမ်ႇမိူၼ်ၵၼ်၊ ယႃႇပေမႃးသူၼ်းတုမ်ႁဝ်း ၵႂႃႇတိုၵ်းသိုၵ်း။ ၵဝ်ၶႃႈတိုၵ်ႉတွင်း တေႃႇထိုင်ဝၼ်းမိူဝ်ႈၼႆႉ။ ပေႃးၸိူင်ႉၼႆ ၵဝ်ၶႃႈၵေႃႈ ၵႆႉၸူးဢဵၼ်ႁႅင်းႁႂ်ႈလႆႈတိုၵ်းႁင်းၵူၺ်းၼၼ်ႉၼႃႇ ၶဝ်ႈတင်း 15 ပီ 1976 တေႃႇထိုင် 2011 ၼႂ်းမိူင်းတႆးၼႆႉ မီးၸုမ်းႁဝ်းဝႆႉတိုၼ်း။ ပေႃးမႃးတူၺ်းၸိူင်ႉၼႆ မိူဝ်ႈၼၼ်ႉၵေႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၵေႃႈ ပႂ်ႉတူၺ်းၶႃႈဝႃႈ ၶႃႈတေဢွၼ်ၵႂႃႇတၢင်းလႂ်။ ပီႈသႅင်ၸိုၼ်ႈ သမ်ႉပိူဝ်ႈႁွင်ႉၵႂၢမ်းဝႃႈ ႁိူဝ်းမႂ်းတေဢွၼ်ၸွတ်ႇတီႈလႂ်။ ဢွၼ်ၵၼ်ပႂ်ႉတူၺ်း။ ငဝ်းလၢႆးၵူၼ်းမိူင်းႁဝ်းၼႆႉ ၵွပ်ႈပိူဝ်ႈဝႃႈ မုင်ႈမွင်းၽူႈဢွၼ်ႁူဝ် မုင်ႈမွင်းမႃးၵူၼ်း မႃးၵႄႇၶျွတ်ႈ မိူဝ်ႈၵဝ်ၶႃႈတိုၵ်ႉမီးမိူင်းၶုၼ် ၵူၼ်းမိူင်းၼႆႉ လႆႈထုၵ်ႇမၢၼ်ႈလိုပ်ႈတဝ်ပၢႆႈ ၼမ်ႉႁူၼမ်ႉတႃ မႃးၾႆးၽဝ်ဝၢၼ်ႈၶဝ် ႁႅမ်တၢႆ ႁႅမ်တၢႆယွႆႈယႅမ်ႉယႅမ်ႉၼႆႉ ၼမ်ၼႃႇ။ 1997 ႁႅမ်တၢႆ တႆးၵဵင်းၶမ်း တီႈသၢႆးၶၢဝ်ၼႆႉ 54 ၵေႃႉ ပႃးလုၵ်ႈဢွၼ်ႇလႅင် ၽူႈယႂ်ႇၵူၼ်းလူင် ၼၼ်ႉမီးတႃႇပႅတ်ႈ သင်ၽိတ်းသင်ၵူဝ်လႄႈ ပၢႆႈၵႂႃႇမိူဝ်းၼႂ်းဝဵင်းၶုၼ်ႁိင်း မႃးၺႃးမၢၼ်ႈ 99။ ၵူၺ်းၵႃႈ ပၢႆႈၶိုၼ်ႈၵႂႃႇတၢင်းၸွမ်းတၢင်း တီႈတၢတ်ႇ ၵႆတၢတ်ႇၽႃးႁူဝ်ႈ ဢၼ်ၼၼ်ႉ ၵႅမ်ၶိုၼ်ႈၵႂႃႇၶုၼ်ႁိင်းၵေႃႈ တပ်ႉမၢၼ်ႈ 246 ႁႅမ်တၢႆပႅတ်ႈထႅင်ႈ 24 ၵေႃႉ ၾႆးၽဝ်ပႅတ်ႈၶူဝ်းလဵင်းၶဝ်။ ၵူၼ်းမိူင်းတႆးၼႆႉ တုၵ်ႉၶၼႃႇ ၵိင်ႇၼၼ်ႉၼႆႉ။ ၵူၺ်းၵႃႈ ၽူႈဢွၼ်ႁူဝ်တႆးႁဝ်း ပႃႇတီႇၵေႃႈလီ ၽူႈဢွၼ်ႁူဝ်ၵေႃႈလီ ၼႂ်းၸုမ်းလွင်ႈငမ်းယဵၼ်ၶဝ်ၵေႃႈလီ ၵူၼ်းမိူင်းတႆးႁဝ်း ယၢပ်ႇၽိုတ်ႇၽဝ် မိူင်းတႆးပွတ်းၸၢၼ်းၼၼ်ႉၼႆႉ ယဵၼ်ၺႅပ်း ဢမ်ႇမီးၽႂ်ဝႃႈသင် ဢမ်ႇမီးၽႂ်ဝႃႈမႃးပၼ်ႁႅင်းဢီႈသင်။ ၼႂ်းၸုမ်းႁဝ်းၶႃႈၵေႃႈ ဢမ်ႇမီးၽႂ်ပၼ်ႁႅင်းဢီႈသင်။ ၶႃႈပွင်ၼင်ႇ ပႆႇဢႃးလႃးထႅင်ႈၵွၼ်ႇ။ ဢၼ်ၼႆႉ မၼ်းလီၸႂ်လဵၵ်ႉဝႆႉၵေႃႈ ပုတ်ႉထ ၼႂ်းၵၢၼ်လၢႆးလုၵ်ႉၽိုၼ်ႉတႆးႁဝ်းၼႆႉ ၵဝ်ၶႃႈတူဝ်ထူပ်းၶႃႈၼႆႉ။ ပေႃးၸိူင်ႉၼႆ ငဝ်းလၢႆးဝၢၼ်ႈမိူင်းႁဝ်းၶႃႈ တေၵႂႃႇတၢင်းၼႃႈၼႆႉၼႃႇ ၽႅၼ်ႇလိၼ်ဢၼ်ၼႆႉၼႃႇ ၵဝ်ၵျႃႉမႂ်းၵျႃႉၼႆ ႁဝ်းၵျႃႉလူင်းႁူၺ်ႈၵႂႃႇတိၵ်းတိၵ်းၼႆ ႁဝ်းတေႁဵတ်းၸိူင်ႉၼႆႁႃႉ။ ၵၢပ်ႈမိူဝ်ႈလဵဝ်ၼႆႉ ပဵၼ်ၵၢပ်ႈ IT မိူၼ်ႁဝ်းၶႃႈလၢတ်ႈ ဝၼ်းမိူဝ်ႈၼႆႉၼႆႉ ပဵၼ်ထၢႆႇထွတ်ႈသူတ်းၵမ်းလဵဝ်လူး၊ ႁၼ်လႆႈထူဝ်ႈလူၵ်ႈလူး။ ႁဝ်းတေၸူႉဢဵၼ်ႁႅင်းၵၼ်ၸိူင်ႉႁိုဝ်လႃႇ။ ၵဝ်ၶႃႈၶႂ်ႈထၢမ်သူၸဝ်ႈ ႁႂ်ႈတႆးႁဝ်း ပေႃးမႃးၶွၼ်ႈတုမ်ၵၼ် တေၶွၼ်ႈတုမ်ၵၼ်ၸိူင်ႉႁိုဝ်လႃႇ။ တေၶွၼ်ႈတုမ်ၵၼ်ၼႂ်း IT ၼႆႉၵူၺ်းၼႄႇ၊ ၼႂ်းလူမ်းၼႆႉၵူၺ်းၼႄႇ၊ တေၶွၼ်ႈတုမ်ၵၼ်တင်းတူဝ်ၵူၺ်းၼႄႇ၊ ပိူဝ်ႈၼၼ် တေႁဵတ်းၽႂ်ႁဵတ်းမၼ်းၼႄႇ။ ႁဵတ်းၽႂ်ႁဵတ်းမၼ်းၼႆႉ ႁဝ်းဢမ်ႇယုမ်ႇဝႃႈ ႁဝ်းတေလႆႈဢေႃႈႁႃႉ။ ဢၼ်ၼႆႉၵေႃႈ မၼ်းထိုင်ၶိင်ႇၶၢဝ်းယၢမ်း ႁဝ်းၶႃႈလူဝ်ႇဝူၼ်ႉၼႃႇ။ မိူၼ်ၼင်ႇပၼ်ႁႃ MT ၵွႆယဝ်ႉ ၵဝ်ၶႃႈၶိုၼ်းတေႃႇၶိုၼ်းဝႃႈ ႁႅင်းလႄႈ တႆးႁဝ်းမႃးၽွမ်ႉၵၼ်ၼႃႇ။ ၵဝ်ၶႃႈယုမ်ႇယမ်ဝႃႈ မိူဝ်ႈၼၼ်ႉလႄႈ ဝႃႈဢွၼ်ၵၼ်ၼႄၶုၼ်သႃႇ၊ ၶုၼ်သႃႇဝၢင်းၶိူင်ႈၵႂႃႇ 20 ပီယဝ်ႉဢႃႈ တေႃႇထိုင်ဝၼ်းမိူဝ်ႈၼႆႉ ဢမ်ႇမီးၽႂ်လုၵ်ႉဢွၼ်ႁူဝ်ဝႃႈ ၶုၼ်သႃႇဝၢင်းၶိူင်ႈၵႂႃႇယဝ်ႉဝႃႈ မႃးလႄႈ ႁဝ်းၽွမ်ႉႁူမ်ႈၵၼ် ၵဝ်တေဢဝ်ပုၼ်ႈၽွၼ်းဢေႃႈ။ ဢမ်ႇမီးၽႂ် လိၵ်ႈၽိုၼ်ၼႆႉၼႆႉ ဢမ်ႇမီးၽႂ်ဢွၵ်ႇ။ ၵဝ်ၶႃႈဢမ်ႇၶႅၼ်းၼႆႉ ႁႂ်ႈပဵၼ်ဢဵၼ်ႁႅင်းဝၼ်း ပွတ်းၼႂ်းတွၼ်ႈၼႆႉ။ မိူဝ်ႈၼၼ်ႉၼႆႉ ဢွၼ်ၵၼ်ၼႄဝႃႈ ၶုၼ်သႃႇပဵၼ်ၶႄႇ၊ ၶုၼ်သႃႇၵႃႉယႃႈ၊ ၶုၼ်သႃႇမီးယႃႈတဵမ်မိူင်း ဝၼ်းမိူဝ်ႈၼၼ်ႉ။ မိူဝ်ႈ MT မီးယႃႈမႃး ယင်းပႆႇမီး။ မိူဝ်ႈလဵဝ်ၼႆႉ ယႃႈတဵမ်မိူင်း၊ ၵူၼ်းၼုမ်ႇႁဝ်းၵေႃႈ ၸပ်းယႃႈၼမ်ၼႃႇ။ ၵူၼ်းၶၢႆႁဝ်း ႁမ်ႉၵၢႆပဵၼ်ပျီႇတူႉၸိတ်ႉလႄႈ ပဵၼ်သိုၵ်းထႅင်ႈၵွၼ်ႇၵွၼ်ႇ။ ဢၼ်ၼႆႉ ႁဝ်းၼႄၶုၼ်သႃႇ ၵၢႆၵမ်းၼႆႉ ႁမ်ႉမႃးၶိုၼ်းၺႃးတူဝ်ႁဝ်းလႃႈ။ ဢၼ်ၼၼ်ႉ ပဵၼ်ဢပျၢတ်ႈၽႂ်ၶႃႈ ၼႂ်းၵမ်းၼႆႉ ႁမ်ႉပီႈၼွင်ႉၵူၼ်းမိူင်းတႆးႁဝ်း လီဝူၼ်ႉၶႃႈ။ ဝၼ်းမိူဝ်ႈၼႆႉ ပေႃးပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼႆႉ ဢမ်ႇဝူၼ်ႉ ဢမ်ႇႁတ်းႁၢၼ် သမ်ႉဝႃႈ ဢမ်ႇပဵၼ်ယဝ်ႉယူဝ်ႉ၊ ဢမ်ႇလႆႈမိူင်းႁဝ်းၶိုၼ်းယူဝ်ႉ၊ လွင်ႈၽွမ်ႉႁူမ်ႈဢမ်ႇပဵၼ်ယူဝ်ႉၼႆ။ ပေႃးပၢႆးႁဝ်းဝူၼ်ႉ ႁဝ်းမီးၸိူင်ႉၼႆၵေႃႈ ပွင်ႇဝႃႈႁဝ်းၶႃႈသုမ်းဢႃႈ။ ပေႃးဝႃႈဢမ်ႇလႆႈၼႆၵေႃႈ ပွင်ႇဝႃႈမၼ်းဢမ်ႇလႆႈဢႃႈ။ ၵွပ်ႈပိူဝ်ႈႁဝ်းပေႃးသုမ်းဢႃႈၼႃႇ ပၢႆးဝူၼ်ႉႁဝ်း၊ ပၢႆးဝူၼ်ႉႁဝ်းပေႃးတိူဝ်ႉၵေႃႈၼေႃႈ။ ပေႃးပၢႆးဝူၼ်ႉတိူဝ်ႉၵေႃႈ မၼ်းဢမ်ႇၸၢင်ႈၵႂႃႇၶႃႈ။ ၽႅၼ်ႇလိၼ်ဝၢၼ်ႈမိူင်းဢၼ်ၼႆႉၼႆႉ ပေႃးဝႃႈႁဝ်းၶႃႈတင်းၶႂ်ႈႁၵ်ႉသႃမၼ်းဝႆႉ ပေႃးၼႆ တႆးႁဝ်းၶႃႈၼႆႉ မၼ်းဢမ်ႇၵႄႇၶႃႈ။ ၼႂ်းသၢႆမၢႆၼၼ်ႉ တႆးႁဝ်းဝႃႈ တႆးႁဝ်းၼႆႉ မၼ်းမီးဢဝ်ဢိတ်းၵူၺ်းဢေႃႈ၊ တွင်ႇၵျီးၼႆႉ ပဢူဝ်းၼမ်ဢေႃႈ၊ တီႈၼႆႈၼမ်ဢေႃႈ။ ၶႃႈဝႃႈၼႆႉ တႆးႁဝ်းၼႆႉ မၼ်းတိုၵ်ႉၼမ်ဢေႃႈ။ ပေႃးႁဝ်းမႃးဢွၼ်ႁူဝ် ဢွၼ်ၵၼ်တင်ႈၶိုၼ်ႈမႃး ပေႃးႁဝ်းဢမ်ႇႁဵတ်းသင် ပေႃးၼႆၼႆႉ တႆးၼၼ်ႉပဵၼ်သင်ဢႃႈ၊ မၼ်းတေယဵၼ်းၵႂႃႇ၊ မၼ်းတေႁၢႆၵႂႃႇ၊ မၼ်းတေယဵၼ်းႁေ မၼ်းတေႁၢႆႁေ မၼ်းတေတၢႆႁေ။ ပေႃးၸိူင်ႉၼၼ်ၼႆ ၽႅၼ်ႇလိၼ်ၼႆႉ ပဵၼ်တၢပ်ႈၶွင်ပိူၼ်ႈၼႆ။ ဢမူၺ်ႇပူႇမွၼ်ႇၼၢႆးယႃႈႁဝ်းဝႃႈၼၼ်ႉၼႆႉ ပေႃးၵိူတ်ႇမႃးႁၼ်ၼႆၵေႃႈ မႃးတူၵ်းၼမ်ႉတၢႆၸႂ်လဵၵ်ႉၼႃႇ။ မိူဝ်ႈတွင်ႇၵျီး ပဢူဝ်းၼမ်ဢႃႈ၊ တီႈတႄႉၵေႃႈ တွင်ႇၵျီးၼႆႉ ပဵၼ်မိူင်းတႆးတႄႉ ႁဵတ်းႁိုဝ်ပဢူဝ်းသမ်ႉၼမ်လႃႇ။ ဢၼ်ၼႆႉၵေႃႈ ပိူဝ်ႈသင်၊ ဢၼ်ၼႆႉ ပဢူဝ်းၵေႃႈ မူတ်းၵေႃႈ ဢမ်ႇလႆႈ။ ဢၼ်ႁဝ်းၶႃႈသုမ်းမႃးၼႆႉၼႆႉ ၼိုင်ႈၼႆႉ ႁဝ်းၶႃႈဢမ်ႇလႆႈႁဵၼ်းပိုၼ်း။ ၵူၼ်းလုၼ်ႈမႂ်ႇႁဝ်း ဝၼ်းမိူဝ်ႈၼႆႉ ဢမ်ႇႁူႉပိုၼ်း၊ ဢမ်ႇႁူႉဢၼ်ပဵၼ်တႄႉမၼ်း။ ၵူၼ်းလုၼ်ႈၵဝ်ႇ ဢၼ်ႁူႉပိုၼ်းၼႃႇ သမ်ႉဢမ်ႇၶႂ်ႈ ဢမ်ႇလၢတ်ႈ ဢမ်ႇႁဵတ်း။ ပေႃးႁဝ်းၶႃႈဢမ်ႇႁူႉပိုၼ်း ဢမ်ႇၶႂ်ႈပိုၼ်း သမ်ႉမႃးလဵၼ်ႈၵၢၼ်မိူင်းၼႆၼႆႉ မိူၼ်ၼင်ႇလဵၼ်ႈၵၢၼ်မိူင်းတႃဝွတ်ႇၶဝ်ဝႃႈၼၼ်ႉၼႃႇ မၼ်းဢမ်ႇႁူႉၵႂႃႇတၢင်းၼၼ်ႉ မၼ်းၸႂ်ဢမ်ႇၵႅၼ်ႇၶႅင် ၸႂ်ဢွၼ်ႇဢေႇ။ ဝၼ်းမိူဝ်ႈၼႆႉ ၵူၼ်းၼုမ်ႇႁဝ်းၵေႃႈ ၸႂ်ဢူၼ်ႈဢွၼ်ႇ ၸႂ်ၶၢမ်ႇယၢပ်ႇဢမ်ႇၶႂ်ႈမီး ၸႂ်ၶႂ်ႈတေႃႇသူႈဢမ်ႇၶႂ်ႈမီး။ တႄႉ ၶၢမ်ႇယၢပ်ႇၶၢမ်ႇၽိုတ်ႇၼႆႉ ဢမ်ႇၶႂ်ႈမီး။ ၸိူင်ႉၼႆၼႆႉ မၼ်းႁဵတ်းသင်လႄႈ မၼ်းဢမ်ႇၶၢမ်ႇယၢပ်ႇလႆႈလႃႇ။ ၵွပ်ႈပိူဝ်ႈမၼ်းဢမ်ႇႁူႉပိုၼ်းၼၼ်ႉလႄႈ။ ပိူဝ်ႈႁူႉပိုၼ်းၼႆႉ မီးၼမ်ႉၸႂ်ႁၵ်ႉၶိူဝ်းတႄႉတႄႉ မီးၼမ်ႉၸႂ်ႁၵ်ႉၽႅၼ်ႇလိၼ် ဝႃႈၼႆၼႆႉ ၽူႈႁၵ်ႉၸိူဝ်ႉၶိူဝ်းဝၢၼ်ႈမိူင်း ဢၼ်ဝႃႈၼႆႉ ၸိူဝ်ႉၶိူဝ်းဝၢၼ်ႈမိူင်း တူၵ်းတႅမ်ႇတုၵ်ႉၶၼႆႉ မၼ်းႁတ်းယိုတ်ႈဢူၵ်းမၼ်းႁေလႄႈ ဢွၼ်ႁူဝ်။ ဢီႈသင်ၵေႃႈယဝ်ႉ ပေႃးမီးၵူၼ်းႁူမ်ႈလၢႆၶႃႈ မိူၼ်ၼင်ႇဢိသရေးၶဝ်လႃႇ မီးလိၼ် ၵွပ်ႈပိူဝ်ႈမီးၽူႈဢွၼ်ႁူဝ်ၵတ်ႉၶႅၼ်ႇဢႃႈ ဝႃႈၼႆ ၸူႉၸိူဝ်ႉၶိူဝ်းဢိသရေးလႄႈ တိုၵ်ႉတိုၵ်ႉဢႃႈ မီးၽႅၼ်ႇလိၼ်မႃး တေႃႇထိုင်ဝၼ်းမိူဝ်ႈၼႆႉ။ ႁဝ်းၼႆႉ မီးၽႅၼ်ႇလိၼ်ဢႃႈ ဝၼ်းမိူဝ်ႈၼႆႉ ႁဝ်းဢမ်ႇလူဝ်ႇၵႂႃႇႁႃထႅင်ႈၽႅၼ်ႇလိၼ်ၵၼ်လႃႈ၊ ႁဝ်းဢမ်ႇလူဝ်ႇလႆႈယွၼ်းၽႅဝ်ၸႄႈမိူင်းဢီႈသင်ဢႃႈ၊ ႁဝ်းမီးဝႆႉဢႃႈ။ ၵူၺ်းၵႃႈ ႁဝ်းဢမ်ႇႁၵ်ႉသႃမၼ်းဢႃႈ။ ႁၵ်ႉတူဝ်ၵူဝ်တၢႆ ဢဝ်တူဝ်လွတ်ႈႁေဢႃႈ။ ပေႃးၸိူင်ႉၼႆၼႆႉ ႁဝ်းမီးဝႆႉငိုၼ်းၶမ်းၼမ်ၵႃႈႁိုဝ်ယဝ်ႉ ၽင်လိၼ်ဝႆႉ ႁဝ်းၶႃႈဢမ်ႇၸၢင်ႈလႆႈမၼ်း။ ၼႃႇဝႃႈ ႁဝ်းၶႃႈတေႁၵ်ႉဝၢၼ်ႈမိူင်းႁဝ်းၼႆႉၵေႃႈ ႁဝ်းလူဝ်ႇလႆႈ မီးပေႃႇလသီႇ မီးဢဵၼ်ႁႅင်း မီးၼမ်ႉၵတ်ႉတၢင်းၶႅၼ်ႇ မီးတၢင်းႁတ်းႁၢၼ် ႁဝ်းၸင်ႇႁႂ်ႈႁၵ်ႉသႃၽႅၼ်ႇလိၼ်ႁဝ်းၶႃႈလႆႈ။ ၽႃႇသႃႇ ၵႂၢမ်းလၢတ်ႈလိၵ်ႈလၢႆးၽိင်ႈငႄႈ၊ ၽႃႇသႃႇၼႂ်းၵႂၢမ်းလၢတ်ႈလၢႆးၽိင်ႈငႄႈ။ ဝၼ်းမိူဝ်ႈၼႆႉၼႆႉ ႁဝ်းမႃးတူၺ်းၶႃႈလႄႈ ၵမ်းၼႆႉ လိၵ်ႈလၢႆးတႆးႁဝ်း ႁဝ်းၶႃႈဢမ်ႇမီးၸၼ်ႉမႃး။ ပေႃးမႃးတူၺ်းပိုၼ်းတႆးႁဝ်းၶႃႈၼႆႉ လိၵ်ႈတႆးႁဝ်းၼႆႉ ပိူၼ်ႈႁဵတ်းဝႆႉထိုင်ၸၼ်ႉ 10 ၼႆဝႃႈ။ ၵွပ်ႈပိူဝ်ႈဝႃႈ မၢၼ်ႈၼႆႉ ဝူၼ်ႉၶိုၼ်ႈသိမ်းဢႃႇၼႃႇယဝ်ႉၵေႃႈ လိၵ်ႈတႆးႁဝ်းၵေႃႈ လႆႈသွၼ် လႆႈလၵ်ႉသွၼ်ဢဝ်ဝႆႉ။ ပေႃးမႃးတူၺ်းလိၵ်ႈတႆးႁဝ်း ဢွၼ်ၵၼ်လၵ်ႉသွၼ်ၼႆလႄႈ ဢွၼ်ၵၼ်မေႃလိၵ်ႈတႆးမႃး ဢၼ်ၼႆႉၵေႃႈ တေလႆႈဝႃႈ ဢဝ်ၵုင်ႇမုၼ် သြႃႇၸၢႆးဢွင်ႇထုၼ်း ဢဝ်ၵုင်ႇမုၼ် ပီႈၸၢႆးၾႃႉၶဝ် ဢဝ်ၵုင်ႇမုၼ် ပႃႈၶိူဝ်းသႅၼ်ၶဝ် တႄႉတႄႉ။ ၶတ်းၸႂ်တေႃႇသူႈ ႁႂ်ႈသွၼ်လိၵ်ႈတႆးမႃး၊ မီးႁူင်းႁဵၼ်းႁႂ်ႈသွၼ်မႃး၊ တင်ႈၶိုၼ်ႈမႃးပဵၼ် မႁႃႇတူဝ် ယိူင်းဢၢၼ်းတႄႉ ႁႂ်ႈမေႃဢၢၼ်ႇ ႁႂ်ႈမေႃတႅမ်ႈ ႁႂ်ႈမေႃပွင် ႁႂ်ႈမေႃသွၼ် ႁႂ်ႈမေႃဝူၼ်ႉ။ ဢၼ်ၼႆႉ ၶဝ်ႈတင်း 40 ပီဢႃႈ။ ၶႃႈႁဝ်းသမ်ႉဝႃႈ ႁႂ်ႈမေႃၸိူင်ႉၼႆၵူၺ်း ဢမ်ႇပႆႇပေႃး။ ၶဝ်လူဝ်ႇမီးၸၼ်ႉဢႃႈ ၸၼ်ႉၸွမ်ဢႃႈ တႆးႁဝ်းၼႆႉ။ ႁဝ်းႁၼ်ၸိူင်ႉႁိုဝ်လႃႇ ၵွပ်ႈပိူဝ်ႈမၢၼ်ႈၼႆႉ မႃးဢုပ်ႉပိူင်ႇမိူင်းတႆး ဢဝ်လိၵ်ႈၼႆႉ ဝၢၼ်ႇၶဝ်ႈၵႂႃႇၼႂ်းမိူင်းတႆး။ ၸၢဝ်းၶိူဝ်းၶဝ် လႆႈသွၼ်လိၵ်ႈမၢၼ်ႈမူတ်းဢႃႈ။ ၸၢဝ်းၶိူဝ်းယူႇမိူင်းတႆး ယူႇၸွမ်းမိူင်းတႆးႁဝ်းၼႆႉ ၼပ်ႉပဵၼ်ႁူဝ်ႁဵင်ပီမၼ်းၼႃႇ ဢမ်ႇႁူႉလိၵ်ႈတႆး။ မၢၼ်ႈၼၼ်ႉ တိုၵ်ႉမႃးဢုပ်ႉပိူင်ႇၶဝ် ယၢမ်းၶဝ် 60-70 ပီ 100 ပီၼႆႉၵေႃႈ မေႃလိၵ်ႈမၢၼ်ႈပဵၼ်မူတ်းဢႃႈ။ လၢတ်ႈတေႃႇၵၼ် ၵႂၢမ်းၼႂ်းမိူင်းတႆးႁဝ်းၼႆႉ ဢဝ်ၵႂၢမ်းမၢၼ်ႈပဵၼ်ၵႂၢမ်းၵၢင်ၵႂႃႇပႅတ်ႈဢႃႈ။ ဢၼ်ၼၼ်ႉ ႁဝ်းၶႃႈသုမ်းပႅတ်ႈၼႃႇၶႃႈၼႆႉ၊ ႁဝ်းၶႃႈသုမ်းပႅတ်ႈတႄႉတႄႉ။ ၵွပ်ႈပိူဝ်ႈၶဝ်ဢဝ်လိၵ်ႈၸိူဝ်ႉၶိူဝ်း ဢဝ်လိၵ်ႈမၢၼ်ႈၶဝ် ဝၢၼ်ႇၶဝ်ႈမႃးၼႂ်းမိူင်းတႆးၼႆႉ သွၼ်လိၵ်ႈမၢၼ်ႈ ႁူႉပိုၼ်းမၢၼ်ႈ ၵမ်းလိုၼ်းမႃးၵေႃႈ လွၼ်ႉႁဝ်းပဵၼ်တႆးဢႃႈ တင်းၵႂႃႇယွင်ႈ ယၢၼ်ႇသူႇႁဝ်းၶိုၼ်းၼၼ်ႉလႄႈ။ ဢၼ်ၼၼ်ႉ ႁဝ်းၶႃႈ တေလႆႈႁၼ်။ ဢၼ်ၼၼ်ႉၵေႃႈ လမ်ႇလွင်ႈၶႃႈ။ ပုၼ်ႈတႃႇႁဝ်းၶႃႈ လႆႈပူၵ်းပွင်ၵၢၼ်ၽွင်းႁူမ်ႈႁဝ်း ၵႃႈၸူဝ်ႈဝႃႈ လိၵ်ႈလၢႆးႁဝ်း ပႆႇၶိုၼ်ႈယႂ်ႇ ၼမ်ႉၸႂ်ႁၵ်ႉၸိူဝ်ႉၶိူဝ်းပိုၼ်း ဢၼ်ဝႃႈၼႆႉ ပေႃးဢမ်ႇဢဝ်သွၼ်ၼႂ်းႁူင်းႁဵၼ်းမႃးၼႆႉ မၼ်းၵေႃႈ ဢမ်ႇၸၢင်ႈငၢႆႈၼႃႇ။ မိူဝ်ႈလဵဝ်ၼႆႉ ႁဝ်းၶႃႈ ပႆႇတူၵ်းလိုၼ်း ၵူၺ်းၵႃႈ ယႅၼ်ပိၼ်ႇပေႉမၼ်းၼႆဢႃႈ။ တီႇမူဝ်ႇၶရေႇသီႇၼႆႉၼႆႉ ႁဝ်းၶႃႈ ယႃႇပေၸူမ်းမၼ်းၼႃႇ။ တီႇမူဝ်ႇၶရေႇသီႇ ဢၼ်ဝႃႈၼႆႉ ပေႃးဝႃႈ ၵူၼ်းမိူင်းႁဝ်း ဢမ်ႇမီးတၢင်းႁူႉတၢင်းႁၼ်ၼႆၼႃႇ ၵူၼ်းမိူင်း မေႃယဵၼ်းမေႃႁၢႆၶႃႈ၊ ၸိူဝ်ႉၸၢတ်ႈမေႃႁၢႆၶႃႈ။ တႄႉဝႃႈ ၸိူဝ်ႉၸၢတ်ႈမေႃႁိူဝ်ႈႁိူင်း။ ပေႃးမီးတၢင်းႁူႉတၢင်းႁၼ် မီးပိၺ်ႇၺႃႇ ပေႃးၼႆၼႆႉ ၸိူဝ်ႉၸၢတ်ႈႁိူဝ်ႈႁိူင်းဢႃႈ ဝၢၼ်ႈမိူင်းၶိုၼ်ႈယႂ်ႇ။ ဢၼ်ၼၼ်ႉ ႁဝ်းၶႃႈလူဝ်ႇႁူႉမၼ်း။ တႃႇၸိူဝ်ႉၸၢတ်ႈတေႁိူဝ်ႈႁိူင်း ဝၢၼ်ႈမိူင်းတေၶိုၼ်ႈယႂ်ႇၼႆႉ ပိၺ်ႇၺႃႇလူဝ်ႇႁိူဝ်ႈႁိူင်းၶႃႈ။ ပၢႆးပိၺ်ႇၺႃႇလူဝ်ႇႁိူဝ်ႈႁိူင်း။ ၶဝ်ပွၵ်ႈဝႃႈ လိၵ်ႈတႆးႁဝ်း ဢမ်ႇၸၢင်ႈၸႂ်ႉၵႃႈလႂ်။ ပိူၼ်ႈမႃးတူၺ်းလိၵ်ႈထႆး မိူင်းထႆးၶႃႈၼႃႇ။ ပိူၼ်ႈဢၼ်လိၵ်ႈထႆး ပိူၼ်ႈသွၼ်မိူင်းထႆး ပိူၼ်ႈမီးၸၼ်ႉၸွမ်ဢႃႈ၊ ပိူၼ်ႈတႃႇၸႂ်ႉၼႂ်းမိူင်းထႆးပိူၼ်ႈၼႃႇ။ ၵူၼ်းမိူင်းထႆးပိူၼ်ႈႁၢင်ႈၶိုၼ်ႈယႂ်ႇမႂ်ႇသုင်ဢႃႈ။ မိူင်းထႆးၼႆႉ ဢမ်ႇလႆႈၶၢမ်ႇပဵၼ်သိုၵ်း ပဵၼ်ၶႃႈၽႂ်။ ၵွပ်ႈဝႃႈ ပွၵ်ႈၼိုင်ႈပွၵ်ႈသွင် ပိူၼ်ႈၽၢၼ်ႇမႃး ၵွပ်ႈပိူဝ်ႈလိၵ်ႈပိူၼ်ႈၶိုၼ်ႈယႂ်ႇ ပိူၼ်ႈၵေႃႈမီးဢဝ်တေႃႇထိုင်ဝၼ်းမိူဝ်ႈၼႆႉ။ ၵူၼ်းပိူၼ်ႈၵေႃႈမီးၸၼ်ႉ ၵူၼ်းမီးပိၺ်ႇၺႃႇၵေႃႈၼမ် ဝၢၼ်ႈမိူင်းၵေႃႈပိူၼ်ႈၶိုၼ်ႈယႂ်ႇ။ ဢၼ်ၼႆႉ ႁဝ်းၶႃႈယုၵ်ႉၼႄတူဝ်ယၢင်ႇ ၼင်ႇဝႃႈ လွင်ႈလိၵ်ႈၼႆႉၵေႃႈ ၶႃႈႁဝ်းၶႂ်ႈဝႃႈၼႆႉ ႁဝ်းယႃႇပေႁႂ်ႈမေႃဝူၼ်ႉ မေႃပွင် မေႃသွၼ် မေႃဢၢၼ်ႇၼၼ်ႉၵူၺ်း၊ ၶႂ်ႈမီးၸၼ်ႉဢိူဝ်ႈ ၼႆၼႆႉ ၶႂ်ႈပၼ် ၶႃႈႁဝ်းၶႂ်ႈတိုၵ်းသူၼ်း ၽူႈမီးပိၺ်ႇၺႃႇႁဝ်းၶဝ် ယႃႇပေပႂ်ႉဝႃႈ ပိူၼ်ႈၸႂ်ႉႁဝ်းလူင် မၼ်းၸႂ်ႈၶႃႈ။ ပိူၼ်ႈႁႃႁဝ်းၵေႃႈ ႁဝ်းလူဝ်ႇႁႃပိူၼ်ႈၶႃႈ။ ႁဝ်းၶႃႈမီးပိၺ်ႇၺႃႇ ၼင်ႇႁိုဝ်ပိူၼ်ႈပေႃးၶႂ်ႈႁႃႁဝ်းၼၼ်ႉ ႁဝ်းၵေႃႈသမ်ႉလူဝ်ႇဢွၵ်ႇၼႄပိူၼ်ႈၶႃႈ။ ပေႃးဢမ်ႇဢွၵ်ႇၼႄပိူၼ်ႈၼႆ ပိူၼ်ႈၵေႃႈဢမ်ႇႁူႉၶႃႈၼႃႇ။ ပေႃးဢမ်ႇလၢတ်ႈၼႄ လုၵ်ႈဢွၼ်ႇလုၼ်ႈမႂ်ႇၵေႃႈဢမ်ႇႁူႉၶႃႈၼႃႇ။ လုၵ်ႈဢွၼ်ႇလုၼ်ႈမႂ်ႇႁဝ်းၶႃႈ ဝၼ်းမိူဝ်ႈၼႆႉ မၼ်းပဵၼ် IT လႄႈၼႆႉ ၶဝ်ၶႅၼ်ႇၶႃႈ။ ပေႃးၽၢႆႇၶိူင်ႈၸၢၵ်ႈ ၶဝ်ၶႅၼ်ႇ။ ၵူၺ်းၵႃႈ ပေႃးဢမ်ႇၼႄတၢင်းၵေႃႈ ၶဝ်ၵေႃႈဢမ်ႇႁူႉ။ လုၵ်ႈဢွၼ်ႇဢမ်ႇၼႄတၢင်း လုၵ်ႈလၢင်းဢမ်ႇႁၼ်လွင်ႈၼႆ။ လွင်ႈလိၵ်ႈလၢႆးၼႆႉၵေႃႈ ႁဝ်းၶႃႈလူဝ်ႇမီး သႃႇသၼႃႇ ဢၼ်ၼႆႉၵေႃႈ ၶႅၼ်းၼႃႇၶႃႈ မၼ်းၼႆႉ ပေႃးမႃးတူၺ်း သႃႇသၼႃႇပုတ်ႉထ သႃႇသၼႃႇၶရိတ်ႉ သႃႇသၼႃႇမုသလိမ်ႇ ဢၼ်ယႂ်ႇၼႆႉ သၢမ်သႃႇသၼႃႇၼႆႉ ဝၼ်းမိူဝ်ႈၼႆႉၼႃႇ မုသလိမ်ႇၶဝ်ၼႆႉ ဢဝ်ၸိူဝ်ႉၶိူဝ်း ႁဵတ်းပွႆးတိုၵ်းယဵၼ်ၶႃႈ ဝၼ်းမိူဝ်ႈၼႆႉ ၽႄၸိူဝ်ႉၶိူဝ်း ၸွတ်ႇတူဝ်ၼႂ်းၵမ်ႇၽႃႇ ဢဝ်သႃႇသၼႃႇၼႄတၢင်း တၢင်းႁူႉတၢင်းႁၼ် လူဝ်ႇလႆႈၸွမ်းသႃႇသၼႃႇမုသလိမ်ႇ ၵႂႃႇယူႇတီႈလႂ်ၵေႃႈယဝ်ႉ လူဝ်ႇလႆႈသွၼ်လိၵ်ႈ မလႃးယူးၶဝ်ၼၼ်ႉ တီႈၵႂၢမ်းၽြႃးပဵၼ်ၸဝ်ႈၶဝ်ၼၼ်ႉ လူဝ်ႇလႆႈသွၼ်။ ဢၼ်ၼၼ်ႉ ၶဝ်ၽုၵ်ႇၽင်ၶႃႈ တႃႇၸိူဝ်ႉၶိူဝ်း ၽူႈၸၢႆးႁၢမ်ႈပၼ်ဢဝ်မေး သီႇၵေႃႉ တီႈၵႄႇမၼ်း ၸဵတ်းၵေႃႉ။ သူၸဝ်ႈႁၼ်ၶဝ်ၼႂ်းၶၢဝ်ႇ ဢိၼ်းတီးယႃးၼႆႉ မီးမေးပၼ် 23 ၵေႃႉ ၼႃႇ။ လုၵ်ႈၼၼ်ႉ ၼႂ်းၶွပ်ႈၶူဝ်းၶဝ်ၼႆႉ မီးၵူၼ်းႁိူၼ်း 200 ပၢႆဢႃႈ။ တႆးႁဝ်းၼႆႉတႄႉ မီးသွင်ၵေႃႉ ႁမ်ႉၵၼ်ႁူဝ်တႅၵ်ႇဢဝ်မႃးလႄႈ ဢၼ်ၼႆႉ ပွင်ႇဝႃႈ တႃႇၸိူဝ်ႉၶိူဝ်း တႃႇဝၢၼ်ႈမိူင်း။ ၸိူင်ႉၼႆ သႃႇသၼႃႇႁဝ်းၶႃႈ ဝၼ်းမိူဝ်ႈၼႆႉ ပေႃးဝႃႈ ၸိူဝ်ႉၸၢတ်ႈဢမ်ႇႁိူဝ်ႈႁိူင်း သႃႇသၼႃႇၵေႃႈ ဢမ်ႇႁိူဝ်ႈႁိူင်းလႆႈ။ ပေႃးလိၵ်ႈလၢႆးဢမ်ႇႁိူဝ်ႈႁိူင်း သႃႇသၼႃႇၵေႃႈ ဢမ်ႇၸၢင်ႈႁိူဝ်ႈႁိူင်းလႆႈ။ ပေႃးဢၼ်ၸူင်ၸႂ်ဝႆႉလိၵ်ႈတႆးၼႆႉၵေႃႈ ပဵၼ်သႃႇသၼႃႇႁဝ်း ၸဝ်ႈသင်ႇၶႃႇႁဝ်း။ ဝၼ်းမိူဝ်ႈၼႆႉ ပေႃးမႃးတူၺ်း ၼႂ်းသႃႇသၼႃႇ ၸိူဝ်ႉၶိူဝ်းမၢၼ်ႈၶဝ်ၼႆႉ မႃးယူႇၼႂ်းမိူင်းတႆး မႃးၽႄသႃႇသၼႃႇၶဝ် မႃးႁေႃးတြႃး မၢၼ်ႈ တင်းၼမ် တင်းၼမ်တင်းလၢႆ။ သႃႇသၼႃႇမၢၼ်ႈ မုၼ်ၸဝ်ႈမၢၼ်ႈၶဝ် သူၸဝ်ႈတေလႆႈထွမ်ႇယဝ်ႉ မီးမုၼ်ၸဝ်ႈမၢၼ်ႈပၢင်ႇ ဢၼ်ႁေႃးတြႃးပၼ်ၸိူဝ်ႉၶိူဝ်းမၢၼ်ႈ ၵဝ်ၶႃႈလႆႈႁၼ်ၼႂ်းထီႇဝီႇ ၼႂ်းၾဵတ်ႉပုၵ်ႉ မၼ်းၸဝ်ႈဝႃႈ ၵူၼ်းမိူင်းမၢၼ်ႈႁဝ်းၼႆႉ ႁႃၵိၼ်ယၢပ်ႇ ၼမ်ႉထူမ်ႈ တုၵ်ႉၶ မိူဝ်းၵႂႃႇတၢင်းၼႃႈၼိူဝ်ပုၼ်ႉၼႆႉ ႁႃၵိၼ်ငၢႆႈ မိူဝ်းၽႄၸိူဝ်ႉၽႄၶိူဝ်း မိူဝ်းႁႃၵၢၼ်မၢၵ်ႈမီး မိူဝ်းၼႃႈတၢင်းၼိူဝ်ပုၼ်ႉၼႆႉ။ ၼႃႈတၢင်းၼိူဝ်မၼ်းမီးသင်ဢႃႈ၊ မီးမိူင်းၶၢင်မိူင်းတႆးၼႆႉၵႃႈလႄႈ ပိူၼ်ႈၸီႉၼႄမႃးတၢင်းၼႆႉ။ တႄႇဝႃႈ လႆၶိုၼ်ႈမႃးၼႂ်းမိူင်းတႆး ၵူၼ်းမိူင်းတႆးဢႃႈ ပိူၼ်ႈႁဵတ်းလုၵ်ႈၸၢင်ႈၼႆၼႆႉ ဢမ်ႇၶႂ်ႈႁဵတ်းၵၢၼ်လုၵ်ႈၸၢင်ႈ၊ ၵူၺ်းသမ်ႉၽၢၼ် ဢမ်ႇၶႂ်ႈလုၵ်ႈၸၢင်ႈပိူၼ်ႈ။ ပဵၼ်မႃးလၢႆလၢႆၶႃႈ လုၵ်ႈၸၢင်ႈၼႂ်းမိူင်းတႆးၼႆႉ။ ပေႃးတီႈၸၢင်ႈၼႆႉ မႃးပဵၼ်လုၵ်ႈၸၢင်ႈ၊ ၵမ်းလိုၼ်းမႃးၼႆႉ မႃးပဵၼ်ပေႃႈလဵင်ႉ၊ တႆးၶိုၼ်းပဵၼ်လုၵ်ႈၸၢင်ႈၶဝ်။ ၸိူင်ႉၼႆၵေႃႈ ႁဝ်းၶႃႈတေဝူၼ်ႉ ၼႃႇဝႃႈ မိူဝ်ႈလဵဝ်ၼႆႉ မီးမုၵ်ႉၸုမ်းသင်ႇၶႃႇၵူၺ်းဢေႃႈ ဢၼ်ပႆႇတႅၵ်ႇၵၼ်။ ပႅတ်ႉသမ်ႉဝႃႈ ပၢႆးဝူၼ်ႉပႆႇမိူၼ်ၵၼ်သေတႃႉၵေႃႈ ၸဝ်ႈသင်ႇၶႃႇၼႆႉ မီးသိၼ်မီးထမ်း မီးၵုင်ႇမုၼ် ယဝ်ႉၵေႃႈ ပဵၼ်တီႈၵူၼ်းမိူင်း ပိုင်ႈဢိင်ၸႂ်ယႂ်ႇ။ ပေႃးဝႃႈသင်ႇၶႃႇၼႆႉ ႁဝ်း ႁဝ်းပဵၼ်သင်ႇၶႃႇၵူၺ်း၊ ႁဝ်းဢမ်ႇၶႂ်ႈလၢတ်ႈၸွမ်းၵၢၼ်ၸိူဝ်ႉၶိူဝ်း၊ ႁဝ်းဢမ်ႇၶႂ်ႈလၢတ်ႈၸွမ်းၵၢၼ်ဝၢၼ်ႈၵၢၼ်မိူင်း။ ပေႃးၸိူင်ႉၼၼ်ၼႆၵေႃႈ သင်ႇၶႃႇၵေႃႈ ပဵၼ်ၸိူဝ်ႉၸၢတ်ႈၶႃႈလူး။ ယႃႇပေယုင်ႈၵၢၼ်မိူင်း သင်ႇၶႃႇလႆႈ ၵႂႃႇလိူၵ်ႈတင်ႈၼၼ်ႉၵေႃႈ ဢမ်ႇလႆႈ။ သင်ႇၶႃႇၵႂႃႇယူႇၼႂ်းသၽႃးလုတ်ႉတေႃႇၵေႃႈ ဢမ်ႇလႆႈ။ ယွၼ်ႉပိူဝ်ႈမႃးတူၺ်းသီလင်ႇၵႃႇ ၸဝ်ႈသင်ႇၶႃႇၵေႃႈ တေႁူႉလီ။ သီလင်ႇၵႃႇၼႆႉသမ်ႉ မုၼ်ၸဝ်ႈလဵၼ်ႈၵၢၼ်မိူင်းဢႃႈ။ ဢၼ်ၼၼ်ႉ ၸမ်ၸႂ်သူၸဝ်ႈ လဵပ်ႈႁဵၼ်းတူၺ်း။ ၼႂ်းသႃႇသၼႃႇႁဝ်းၶႃႈၼႆႉၵေႃႈ ၸဝ်ႈသင်ႇၶႃႇႁဝ်းၼႆႉ လူဝ်ႇလႆႈၶဝ်ႈၸႂ်ပႃးၸႂ်ပႃးၶေႃး သူၼ်းတုမ်ႁေႃးပၼ်တြႃး တၵႃႇၶဝ် ႁႂ်ႈမီးၸႂ်ႁၵ်ႉၶိူဝ်း ႁႂ်ႈမီးၸႂ်ႁၵ်ႉလိၵ်ႈလၢႆး ႁႂ်ႈမီးၸႂ်ႁၵ်ႉၽႅၼ်ႇလိၼ် ၼၼ်ႉၵေႃႈ ၶႂ်ႈတိုၵ်းသူၼ်း ႁဝ်းၶႃႈလူဝ်ႇဝူၼ်ႉမႄး ပေႃးမႃးတူၺ်း ၸဝ်ႈသင်ႇၶႃႇ ၵႂႃႇႁေႃးတြႃးတီႈတီႈၼႆႉ မိူၼ်ၼင်ႇ ၸဝ်ႈသုၶမ်းၶဝ်ႁိုဝ်ၵေႃႈလီ ၸဝ်ႈသီႇရိၵေႃႈလီ ဢၼ်ၶဝ်ႁေႃးမိူဝ်ႈလဵဝ်ၼႆႉ ၵေႃႈပဵၼ်ဢၼ်လီတႄႉတႄႉ။ ၵူၺ်းၵႃႈ ၶႃႈဝႃႈၼႆႉ မၼ်းလုတ်ႈၼမ်သေၼၼ်ႉထႅင်ႈၵွၼ်ႇ။ ၸဝ်ႈသင်ႇၶႃႇ ဢၼ်လီၵႂႃႇႁေႃးပၼ်တၵႃႇ တီႈယဝ်ႉတီႈ တီႈယဝ်ႉတီႈၼႆႉ လုတ်ႈၼမ်သေၼၼ်ႉထႅင်ႈၵွၼ်ႇ။ ၵဝ်ၶႃႈယုမ်ႇယမ်ဝႃႈ ၸဝ်ႈသင်ႇၶႃႇ ဢၼ်မေႃႁေႃးမေႃလၢတ်ႈၼႆႉ မီးၼမ်ၼႃႇ။ ၵူၺ်းၵႃႈ လူဝ်ႇၽၢင်ႉသတိဝႃႈ လွင်ႈဢၵျၢင်ႉ ႁႂ်ႈပိူၼ်ႈပေႃးယုမ်ႇယမ်တႄႉ။ မေႃႁေႃးၵႃႈႁိုဝ်ၵေႃႈယဝ်ႉ ပေႃးဢၵျၢင်ႉဢမ်ႇလီ သိၼ်ဢမ်ႇလီ ဢမ်ႇသိုဝ်ႈယူဝ်းၼႃႇ ပိူၼ်ႈၵေႃႈဢမ်ႇယုမ်ႇယမ်ၼင်ႇၵဝ်ႇ။ ဢၼ်ၼၼ်ႉၵေႃႈ လမ်ႇလွင်ႈ။ ၵွပ်ႈၼႆ ႁဝ်းၶႃႈဢဝ် မုၵ်ႉၸုမ်းႁဝ်းၶႃႈၼႆႉ ဢဝ်ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ ၶိုၼ်ႈယႂ်ႇမႂ်ႇ ဝႆႉပဵၼ်ဢထိၵႃး။ ပေႃးၸိူင်ႉၼႆ တႃႇတေၶိုၼ်ႈယႂ်ႇမႂ်ႇသုင် ႁဝ်းၶႃႈမီးယၢင်ႇၼႆ ႁဝ်းၶႃႈဝၢင်းဝႆႉ ပေႃႇလသီႇ ႁူၵ်းၶေႃႈ။ ၶေႃႈၼိုင်ႈၼႆႉ လွင်ႈၽူမ်ႉၸိူဝ်ႉၸၢတ်ႈ မၼ်းပႃး လွင်ႈၽွမ်ႉၸိူဝ်ႉၸၢတ်ႈ၊ သွင်ဢႃႈ သုၼ်ႇလႆႈတႅပ်းတတ်းႁင်းၶေႃ၊ သၢမ်ၼႆႉ ပူၵ်းပွင်လူၺ်ႈလၢႆးတီႇမူဝ်ႇၶရေႇသီႇ၊ သီႇၼႆႉ ပူၵ်းပွင်ၽဝၵူၼ်းမိူင်းတႆး ႁႂ်ႈၶိုၼ်ႈယႂ်ႇမႂ်ႇသုင်၊ ႁႃႈၼႆႉ ၽဵဝ်ႈယႃႈမဝ်းၵမ် ႁႂ်ႈမွတ်ႇႁၢႆ၊ ႁူၵ်းၼႆႉ သၢင်ႈလွင်ႈငမ်းယဵၼ် ႁႂ်ႈၵူၼ်းမိူင်းလႆႈငမ်းယဵၼ်။ ၼႂ်းပေႃႇလသီႇ ႁူၵ်းၶေႃႈႁဝ်းၶႃႈၼႆႉ ၵဝ်ၶႃႈတေယုၵ်ႉၼႄတူဝ်ယၢင်ႇဝႃႈ ႁဝ်းၶႃႈတေႁဵတ်းၼႃး ၼႃးၼၼ်ႉ မၼ်းလူဝ်ႇၼမ်ႉ မၼ်းၸင်ႇလႆႈၸၢင်ႈႁဵတ်းၼႃးလႆႈ။ ပေႃးၸိူင်ႉၼႆ ပေႃႇလသီႇ ႁူၵ်းၶေႃႈၼႆႉ မၼ်းမိူၼ်ယုမ်းၵူင်း တၵ်းၼမ်ႉသႂ်ႇၼႃး တၵ်းၼမ်ႉသႂ်ႇၼႃး ႁႂ်ႈပိူၼ်ႈၸၢင်ႈလႆႈပဵၼ်ၼႃးၶိုၼ်ႈမႃး။ ဢဝ်ဝႃႈ လွင်ႈၽွမ်ႉႁူမ်ႈ ဢၼ်ဝႃႈၼႆႉ လွင်ႈၽွမ်ႉႁူမ်ႈမၼ်းၼႆႉ ၵေႃႉတေႃႇၵေႃႉ သွင်ၵေႃႉ ၼႂ်းႁိူၼ်း တေႃႇဝၢၼ်ႈ တေႃႇမိူင်း တေႃႇၸိုင်ႈမိူင်းႁဝ်းၶႃႈ လွင်ႈၽွမ်ႉၸိူဝ်ႉၸၢတ်ႈႁဝ်းၶႃႈ လူဝ်ႇမီး။ ၵၢၼ်ၽွမ်ႉၸိူဝ်ႉၸၢတ်ႈၼႆႉ ပေႃးဝႃႈႁဝ်းၶႃႈ ဢၼ်ၼႆႉၵေႃႈ လူဝ်ႇလႆႈ ငဝ်ႈၶၢမ်ႇပိုၼ်ႉၸိူဝ်ႉၸၢတ်ႈၼႆႉ ပဵၼ်သင်ဢႃႈ တႃႇၽွမ်ႉႁူမ်ႈၵၼ် မႄႈႁၵ်ႉၽွမ်ႉၸွႆႈၼႆၶႃႈ။ လူဝ်ႇလႆႈႁၵ်ႉၵၼ်ဢေႃႈ၊ လူဝ်ႇလႆႈမႄးၵၼ်ဢေႃႈ၊ လူဝ်ႇလႆႈၸွႆႈၵၼ်ဢေႃႈ၊ ၸင်ႇၵွႆႈၸၢင်ႈၽွမ်ႉၵၼ်။ ငဝ်ႈၶၢမ်ႇပိုၼ်ႉ မႄႈႁၵ်ႉၽွမ်ႉၸွႆႈၼႆႉ ႁဵတ်းသင်ၼႆ ႁၵ်ႉၼႆႉ ငဝ်ႈၶၢမ်ႇပိုၼ်ႉပဵၼ် ၼႃႈယုမ်ႉတေႃႇၵၼ် လွင်ႈၵပ်းသိုပ်ႇၵၼ် ပေႃးၵၼ်ယုမ်ႉတေႃႇၵၼ် ပေႃးႁၼ်ၵၼ်ၵေႃႈ တၵ်ႉၵၼ် တၵ်ႉယုမ်ႇလီၵိၼ်ဝၢၼ်ၵၼ် ထၢမ်လွင်ႈလီလွင်ႈၸႃႉၵၼ် ၵပ်းသိုပ်ႇၵၼ်လွင်ႈလီ။ ပေႃးမီးၸိူင်ႉၼႆၵိူတ်ႇၶိုၼ်ႈမႃး မၼ်းၸင်ႇမီးၸႂ်ႁၵ်ႉၵၼ်ၵိူတ်ႇၶိုၼ်ႈမႃး။ ပေႃးမီးၸႂ်ႁၵ်ႉၵၼ်ၵွၼ်ႇ ၸႂ်ၽွမ်ႉႁူမ်ႈၼၼ်ႉ မၼ်းၸင်ႇလႆႈၵိူတ်ႇၶိုၼ်ႈ။ ၵွပ်ႈၼႆလႄႈ ၼႆႉၵေႃႈ လွင်ႈၽွမ်ႉႁူမ်ႈ ဢၼ်ဝႃႈၼႆႉ မၼ်းမီးဝႆႉၼႂ်းပေႃႇလသီႇႁဝ်းၶႃႈၼႆႉ။ ႁဝ်းၶႃႈၼႆႉ ၶတ်းၸႂ် တွၼ်ႈတႃႇၼႂ်းႁိူၼ်း ၼႂ်းမုၵ်ႉၸုမ်း ၼႂ်းမိူင်းႁဝ်း ႁႂ်ႈပိူၼ်ႈၽွမ်ႉႁူမ်ႈ ၽွမ်ႉသဵင်ပဵင်းပၢၵ်ႇၵၼ်ၵႂႃႇ မိူဝ်းၼႃႈၼၼ်ႉ။ ဢၼ်ၼႆႉ ႁဝ်းၶႃႈမီးဝႆႉ ပေႃႇလသီႇ တွင်ႈၽွမ်ႉႁူမ်ႈ။ သွင် သုၼ်ႇလႆႈတႅပ်းတတ်းႁင်းၶေႃ မၼ်းၵဵဝ်ႇလွင်ႈၵၢၼ်မိူင်း။ ဢွၼ်တၢင်းၼၼ်ႉ ႁဝ်းၶႃႈ ၵွၼ်းၶေႃၶႃႈ သုၼ်ႇလႆႈတႅပ်းတတ်းႁင်းၶေႃၼႆႉ မၼ်းႁဵတ်းသင်လႄႈပဵၼ်မႃးၼႆႉ ၵွပ်ႈပိူဝ်ႈဝႃႈ မိူဝ်ႈၼၼ်ႉၼႆႉ ၸုမ်းဝၢၼ်ႈႁႆး SSPC ၼႆႉ တႅၵ်ႇၵႂႃႇႁေ ၸဝ်ႈၵွႆႇၾႃႉ ၸဝ်ႈလွႆမၢဝ်းၶဝ် ႁပ်ႉၶၢမ်ႇႁဵတ်း ပျီႇတူႉၸိတ်ႉ တပ်ႉသိုၵ်းၵူၼ်းမိူင်း။ ၸဝ်ႈပၢင်ႇၾႃႉၼႆႉဝႃႈ ဢမ်ႇႁဵတ်းလႆႈ ပျီႇတူႉၸိတ်ႉၼႆႉ ဢမ်ႇႁပ်ႉၶၢမ်ႇလႆႈ ၶဝ်လူဝ်ႇလႆႈတိုၵ်းဝႆႉဢႃႈ။ ၵဝ်ၶႃႈၵေႃႈ ႁၢမ်းတိုၵ်းတိုၵ်းၵၼ်မႃးၼၼ်ႉ ၵဝ်ၶႃႈၵေႃႈ ပၼ်ႁႅင်းၶႃႈ။ ပေႃးၸိူင်ႉၼႆ ၶဝ်ၸဝ်ႈၵေႃႈ ၵေႃႇတင်ႈၶိုၼ်ႈမႃး ပိုၼ်ၽၢဝ်ႇၶိုၼ်ႈမႃး ၸႂ်ႉၶိုၼ်း SSPC SSPP ပႃႇတီႇမႂ်ႇသုင်ၸိုင်ႈတႆး။ ၸဝ်ႈၶိူဝ်းတႆး ၸဝ်ႈသႅင်ၾႃႉ ၸဝ်ႈၵျေႃႇလႃႉ ၸဝ်ႈၶမ်းတီႇ ၸဝ်ႈၽူင်းၼုမ်ႇ မႃးၽႅဝ်လွႆတႆးလႅင်း မႃးႁူပ်ႉၵဝ်ၶႃႈလၢႆပွၵ်ႈ။ ႁဝ်းၶဝ်ၵေႃႈ မႃးဢုပ်ႇၵၼ်။ ၶဝ်ၸဝ်ႈၵေႃႈဝႃႈ ၵွၼ်းၶေႃၼႆႉ မၼ်းႁႅင်းၼႃႇၼႃႇ ႁဝ်းသုၼ်ႇလႆႈတႅပ်းတတ်းႁင်းၶေႃၼႆ။ ၶဝ်ၵေႃႈဝႃႈ တႃႇတေပဵၼ်ၽွမ်ႉႁူမ်ႈၵၼ်ၼေႃႈ ဢဝ်လႄႈ ဢဝ်သုၼ်ႇတႅပ်းတတ်းႁင်းၶေႃၼႆ။ ဢၼ်ၼႆႉၼႆႉ ပွင်ႇဝႃႈ သုၼ်ႇလႆႈတႅပ်းတတ်းႁင်းၶေႃၼႆႉ ပဵၼ်ႁဝ်းၶႃႈသွင်ၸုမ်း လႆႈၸႂ်ၵၼ်ႁေ လႆႈႁဵတ်းမႃး။ ႁဝ်းၶႃႈၵေႃႈ ၸႂ်ႉတိုဝ်းပေႃႇလသီႇ သုၼ်ႇလႆႈတႅပ်းတတ်းႁင်းၶေႃၼႆႉ တေႃႇထိုင်ဝၼ်းမိူဝ်ႈၼႆႉ ၸဝ်ႈပၢင်ႇၾႃႉၼႆႉ ဢူဝ်ႈ ပေႃႈလူင်ၸဝ်ႈပၢင်ႇၾႃႉၼႆႉ ဢဝ်ၶႃႈလႆႈႁူပ်ႉၸဝ်ႈသွင်ပွၵ်ႈ တီႈသႅင်ၵႅဝ်ႈၼၼ်ႉပွၵ်ႈၼႃႇ မိူဝ်ႈၵဝ်ၶႃႈၶိုၼ်ႈမိူဝ်း ၵမ်းၼႆႉၶႃႈ ၵဝ်ၶႃႈၶိုၼ်းလူင်းမႃး ဢဝ်သိုၵ်းၶိုၼ်ႈမိူဝ်း ဢၢင်ႈတေႁဵတ်းပၢင်ၵုမ် ဢၼ်တီႈသႅင်ၵႅဝ်ႈထႅင်ႈၵမ်းၼိုင်ႈ။ ၵၢင်ၶမ်ႈ ၶႃႈလႆႈႁူပ်ႉမၼ်းၸဝ်ႈတီႈ ၶုမ်ပၢင် တီႈၽင်ႇၼမ်ႉပၢင် မၼ်းၸဝ်ႈလဵင်ႉၶဝ်ႈ သမ်ႉလဵင်ႉလဝ်ႈၸေႈ ၶႃႈတင်းဝႃႈ လဝ်ႈၸေႈၼႆႉ ပဵၼ်ဢဵၼ်ႁႅင်း ပုၼ်ႈတႃႇဝၢၼ်ႈမိူင်း ဢဝ်လဝ်ႈၸေႈၼႆႉ ပဵၼ်သႅၼ်ၺႃးၶႃႈၼေႃႈ ၶဝ်ၵေႃႈ တေႁဵတ်းၵေႃႉၵၼ် မၼ်းၸဝ်ႈၵေႃႈ ၸူမ်း ၶႃႈဝႃႈၼႆႉ ၸဝ်ႈပၢင်ႇၾႃႉၼႆႉ ပဵၼ်ၵူၼ်းသိုဝ်ႈယူဝ်း ပဵၼ်ၵူၼ်းႁၵ်ႉၸိူဝ်ႉၸၢတ်ႈ ၵေႃႈၶႃႈထၢင်ႇလႄႈ ၵူၼ်းႁိမ်းႁွမ်း ၵူၼ်းႁိမ်းႁွမ်းမၼ်းၸဝ်ႈ တေပၼ်ပၢႆးဝူၼ်ႉ ၽိတ်းၽိတ်းၽူၼ်ၽူၼ်ႁိုဝ်ၼႆ ဢၼ်ၼၼ်ႉပဵၼ်တၢင်းထၢင်ႇဝႆႉၼင်ႇၵဝ်ႇလႄႈ ၶႂ်ႈၸႂ်ႈၵေႃႈတေၸႂ်ႈ ၶႂ်ႈၸႂ်ႈၵေႃႈတေဢမ်ႇၸႂ်ႈၼင်ႇၵဝ်ႇ။ ၶႃႈယုမ်ႇယမ်ဝႃႈ မၼ်းၸဝ်ႈဝူၼ်ႉၼႃႇ ပုၼ်ႈတႃႇၸိူဝ်ႉၶိူဝ်း ပေႃးမၼ်းႁၵ်ႉၸိူဝ်ႉၶိူဝ်း မၼ်းၵေႃႈႁဵတ်းပျီႇတူႉၸိတ်ႉလႄႈ ပိူဝ်ႈၼၼ်ၵေႃႈ ၶႂ်ႈဢႃႈ။ ဢၼ်ၼႆႉ လွင်ႈၽွမ်ႉႁူမ်ႈ ၵွပ်ႈၼႆလႄႈ ၼႂ်းပေႃႇလသီႇၼႆႉ မိူဝ်ႈၼႆႉၵေႃႈ ၶႃႈတေမႃးသၢင်ႈလၢင်းၼႄ ၶၼႃႇသေ တေတေႃႇၵႂႃႇၼၼ်ႉ တၢင်းယၢဝ်းမၼ်းၼႆႉ မၼ်းမီးဢႃႈ ၵေႃႈၶႃႈတေဢၢၼ်ႇၼႄၵႂႃႇဝႃႈ တေသၢင်ႈလၢင်းၼႄ ထႅင်ႈပၢတ်ႈတေမႃးထႅင်ႈ ပေႃႇလသီႇႁူၵ်းၶေႃႈ ၵေႃႈမိူဝ်ႈၵႆႈဢၢၼ်ႇၵႂႃႇယဝ်ႉ။ ၵမ်းၼႆႉ ပေႃႇလသီႇႁူၵ်းၶေႃႈၼႆႉ တႃႇႁႂ်ႈယုမ်ႉၵူင်းၸိူဝ်ႉၸၢတ်ႈႁဝ်း ၶိုၼ်ႈယႂ်ႇမႂ်ႇသုင်။ ၵမ်းၼႆႉ ပေႃႇလသီႇၵၢၼ်ၽွမ်ႉႁူမ်ႈၼႆႉ ႁဝ်းၶႃႈမီးသင် ၽွမ်ႉႁူမ်ႈၵၼ်သၢၼ်ၶတ်းၽူႈၵဵၼ် ဢၼ်မႃးလူလၢႆပေႉၵိၼ်ၵူၼ်းမိူင်းတႆးႁဝ်း။ ဝၼ်းမိူဝ်ႈၼႆႉ ၽႂ်မႃးလူလၢႆၵူၼ်းမိူင်းတႆးႁဝ်းဢႃႈ၊ ၽႂ်မႃးပေႉၵိၼ်ၵူၼ်းမိူင်းတႆးႁဝ်းလႃႇ၊ ၽူႈၶဵၼ်ႁဝ်းပဵၼ်ၽႂ်လႃႇ။ ဢၼ်ၼႆႉ ပီႈၼွင်ႉၵူၼ်းမိူင်းႁဝ်းၶႃႈ ႁႂ်ႈလႆႈမေႃ။ ဢၼ်ၶဝ် ဢၼ်ဝႃႈၼႆႉ ၵၢၼ်ၽွမ်ႉႁူမ်ႈၵၼ် သၢၼ်ၶတ်းၽူႈၶဵၼ် ဢၼ်မႃးလူလၢႆပေႉၵိၼ်ၵူၼ်းမိူင်းတႆးႁဝ်းၼႆႉၼႃႇ တႆးႁဝ်းၶိုၼ်းၵေႃႈယဝ်ႉ ပိူၼ်ႈလူလၢႆပေႉၵိၼ်ၵူၼ်းမိူင်းတႆး တိုၼ်းပဵၼ်ၽူႈၶဵၼ်ၼၼ်ႉလႄႈ မၼ်းၵေႃႈပဵၼ်ၶိူင်ႈမိုဝ်းပိူၼ်ႈၼၼ်ႉလႄႈ၊ မၼ်းၵေႃႈၸွႆႈၽူႈၶဵၼ်ၼၼ်ႉလႄႈ။ သွင် ၽွမ်ႉႁူမ်ႈၵၼ်သၢၼ်ၶတ်းၽူႈႁၵ်းလင်လႄႈ ယႃႉလူႉသဵတ်ႈၸႃႇ ၸိူဝ်ႉၸၢတ်ႈလႄႈဝၢၼ်ႈမိူင်း။ သၢမ် ၽွမ်ႉႁူမ်ႈၵၼ် သူၼ်းတုမ် ၵူႈၸၢဝ်းၶိူဝ်းၼႂ်းဝၢၼ်ႈမိူင်းၸိုင်ႈတႆး ၽွမ်ႉသဵင်ပဵင်းပၢၵ်ႇၵၼ်။ ဢၼ်ၼႆႉပဵၼ်ပေႃႇလသီႇ ၵၢၼ်ၽွမ်ႉႁူမ်ႈႁဝ်းၶႃႈ။ ၽႂ်ႁၼ်လီ ပေႃႇလသီႇသၢမ်ဢၼ်ၼၼ်ႉၵေႃႈ ပွင်ႇဝႃႈ ၶဝ်ႈမႃးႁူမ်ႈၵၼ်လႆႈ။ ပေႃႇလသီႇပူၵ်းပွင်ၽဝၵူၼ်းမိူင်းတႆး၊ ပူၵ်းပွင်သူၼ်းတုမ်ၵူၼ်းမိူင်းတႆး ႁႂ်ႈၽွမ်ႉသဵင်ပဵင်းပၢၵ်ႇၵၼ်။ ၼႃႇဝႃႈ ၵူၼ်းမိူင်းတႆးၼႃႇ လဵၵ်ႉယႂ်ႇၼုမ်ႇထဝ်ႈယိင်းၸၢႆး မုၼ်ၸဝ်ႈၼၢႆးၶၢဝ် ၸုမ်းၵူၼ်းၼုမ်ႇႁဝ်းၶဝ် ၼႆႉႁဝ်းၶႃႈလူဝ်ႇလႆႈပူၵ်းပွင် တႃႇႁႂ်ႈၵိူတ်ႇမႃးပဵၼ်လွင်ႈၽွမ်ႉသဵင်ပဵင်းပၢၵ်ႇၵၼ်။ သွင် ပူၵ်းပွင်ၵူၼ်းမိူင်းၸိုင်ႈတႆး ႁႂ်ႈႁူႉပွင်ႇၵၢၼ်မိူင်းလႄႈ ႁူႉပွင်ႇၵၢၼ်မိူင်းသေ ၽွမ်ႉၵၼ်ၵႅတ်ႇၶႄၽႅၼ်ႇလိၼ်ၸိုင်ႈတႆး တႃႇႁႂ်ႈၸူမ် ၽွမ်ႉၵၼ်ၵႅတ်ႇၶႄၽႅၼ်ႇလိၼ်ၸိုင်ႈတႆး ယႃႇႁႂ်ႈၸူမ်ႁၢႆ။ တႄႇဝႃႈ ၵူၼ်းမိူင်းတႆးႁဝ်းၵူႈၵေႃႉၼႆႉ ႁဝ်းလူဝ်ႇပူၵ်းပွင် ၵူၼ်းၼုမ်ႇႁဝ်း လုၼ်ႈတေႃႇလုၼ်ႈ ဢွၼ်ၵၼ် ၽွမ်ႉသဵင်ပဵင်းပၢၵ်ႇၵၼ် သမ်ႉၽွမ်ႉၵၼ်ၵႅတ်ႇၶႄ ယႃႇႁႂ်ႈၸိုင်ႈတႆးႁဝ်းၼႆႉ မၼ်းၸူမ်ႁၢႆၵႂႃႇ၊ ယႃႇႁႂ်ႈၶိူဝ်းတႆးၸူမ်ႁၢႆၵႂႃႇ။ သၢမ် ပူၵ်းပွင်ႁႂ်ႈဝၢၼ်ႈမိူင်းၸိုင်ႈတႆး ၶိုၼ်ႈယႂ်ႇမႂ်ႇသုင် ထၢင်ႇႁၢင်ႈလွတ်ႈလႅဝ်း။ ဢၼ်ၼႆႉ ပဵၼ်တႃႇတေႁဝ်းၶႃႈတေပူၵ်းပွင် ပေႃႇလသီႇၸၢဝ်းၶိူဝ်းၵူၼ်းၵိုင်ႇမိူင်း။ ၼိုင်ႈ ၵူႈၸၢဝ်းၶိူဝ်းမီးလွင်ႈၽဵင်ႇပဵင်းၵၼ်။ ၵူႈၸၢဝ်းၶိူဝ်းမီးလွင်ႈၽဵင်ႇပဵင်းၵၼ် ဢမ်ႇဝႃႈၸၢဝ်းၶိူဝ်းသင် ၼႂ်းမိူင်းတႆးႁဝ်းၼႆႉ ပလွင်ႈ ဢီႇၵေႃႇ မူႇသိူဝ်း ဝႃႉ ဢၶႃႇ ပဢူဝ်း ပႃးတင်းမၢၼ်ႈထႅင်ႈၵွၼ်ႇ။ ပီႈၼွင်ႉၸၢဝ်းၶိူဝ်းမၢၼ်ႈ မႃးယူႇၼႂ်းမိူင်းတႆးၼႆႉ ပီယၢဝ်းၶၢဝ်းႁိုင် ၼၼ်ႉၵေႃႈ မိူၼ်ၼင်ႇၵူၼ်းမိူင်းတႆးဢႃႉ ပေႃးဝႃႈသဝ်ႁိူၼ်းမၼ်းပၵ်းၵႂႃႇၼႂ်းမိူင်းတႆး။ သွင် ၵူၼ်းၸၢဝ်းၶိူဝ်းမီးသုၼ်ႇလႆႈ ၸၢမ်တီႇမူဝ်ႇၶရေႇသီႇမိူၼ်ၵၼ်။ ၵူႈၸၢဝ်းၶိူဝ်းၼႆႉ မီးသုၼ်ႇလႆႈ ၸၢမ်တီႇမူဝ်ႇၶရေႇသီႇမိူၼ်ၵၼ် ဢမ်ႇဝႃႈၸၢဝ်းၶိူဝ်းလဵၵ်ႉ ၸၢဝ်းၶိူဝ်းယႂ်ႇ။ သၢမ် ၵူႈၸၢဝ်းၶိူဝ်းႁႂ်ႈမီးလွင်ႈၶွတ်ႇလိူၵ်ႈၽွမ်ႉႁူမ်ႈၵၼ်။ ၵူႈၸၢဝ်းၶိူဝ်းၼႆႉ ၶွတ်ႇလိူၵ်ႈၽွမ်ႉႁူမ်ႈၵၼ်။ သီႇ ၵူႈၸၢဝ်းၶိူဝ်း မီးလွင်ႈထၢင်ႇႁၢင်ႈ ႁၵ်ႉသႃယုၵ်ႉယွင်ႈ ၸႂ်ႉတိုဝ်းလိၵ်ႈလၢႆး ၽဵင်ႇထုင်းၽႂ်မၼ်း။ ၵူႈၸၢဝ်းၶိူဝ်း ပေႃးမႃးတူၺ်း ပေႃႇလသီႇၸၢဝ်းၶိူဝ်းၼႆႉ ဝၼ်းမိူဝ်ႈၼႆႉ မိူၼ်ၼင်ႇ ပီႈၼွင်ႉတဢၢင်း ၵေႃႈၶႂ်ႈဢီးလူတႄႉတႄႉ သမ်ႉမႃးၶႂ်ႈလႆႈပီႇၼႄႇ သမ်ႉမႃးတိုၵ်းတႆး သမ်ႉမႃးၽိတ်းတႆး သမ်ႉမႃးဢဝ်တၢႆတႆး ဢၼ်ၼၼ်ႉမၼ်းတေလႆႈပီႇၼႄႇႁိုဝ် ၵဝ်ၶႃႈၶႂ်ႈထၢမ်။ တေတိုၵ်းဢဝ်တေလႆႈၶႃႈႁႃႉ။ ပေႃးဢမ်ႇၼၼ် ႁဝ်းၶႃႈမႃးဢုပ်ႇဢူဝ်းၵၼ် ႁႂ်ႈပေႃးပွင်ႇၸႂ်ၵၼ် ႁႂ်ႈပေႃးလူင်ႉလႅင်းၵၼ်ႁေ လႆႈၶႃႈႁႃႉ။ ဢၼ်ၼၼ်ႉၼႆႉ ၶႂ်ႈၽၢၵ်ႇထိုင်ပီႈၼွင်ႉတဢၢင်းႁဝ်းၶဝ် ၶႂ်ႈလႆႈဝူၼ်ႉ။ မၢၵ်ႇၵွင်ႈဢၼ်သူၸဝ်ႈလႆႈမႃးၸိူဝ်းၼၼ်ႉၼႃႇ ႁဝ်းၵၼ်မႃးမၢင်ႇၵၼ်ၼႆႉ ၶႃႈၵၼ်တၢႆၼႆႉ ႁဝ်းၵေႃႈသုမ်းလၢႆလၢႆ။ ၵမ်းလိုၼ်းမႃး ပီႈၼွင်ႉတဢၢင်းႁဝ်းၵေႃႈပၢႆႈ၊ ပီႈၼွင်ႉတဢၢင်းႁဝ်းၵေႃႈၽၢၼ်၊ ပီႈၼွင်ႉတဢၢင်းႁဝ်းၵေႃႈတၢႆ ပဵၼ်တုၵ်ႉၶိတႃႉ။ သုတ်းထၢႆႉမၼ်းၵေႃႈ ပီႈၼွင်ႉတဢၢင်းႁဝ်းၵေႃႈ ဢမ်ႇလႆႈသင်။ တေဢဝ်ဢၼ်ၼၼ်ႉႁိုဝ်။ ပေႃးဢမ်ႇၼၼ် ႁဝ်းၶႃႈယူႇၸွမ်းၵၼ် ပီယၢဝ်းၶၢဝ်းႁိုင်ဢႃႈ ၶဝ်မႃးဢုပ်ႇၵၼ်ၼႃႇ ၶဝ်မႃးပၼ်သုၼ်ႇၵၼ်ၼႃႇ ဢၼ်သုၼ်ႇဢၼ်လူလၢႆၼၼ်ႉ ဢုပ်ႇၵၼ်ၼႃႇ ၽွမ်ႉႁူမ်ႈၵၼ်ၼႃႇ ယုမ်ႉတေႃႇၵၼ်ၼႃႇ ၵႃႉၶၢႆၸွမ်းၵၼ်ၼႃႇ။ ႁႃၵိၼ်ၸွမ်းၵၼ်ၼႃႇ တေဢဝ်ၼႆႁိုဝ်။ ဢၼ်ၼႆႉ ၸိူဝ်ႉၶိူဝ်းဢမ်ႇပၢႆႈ ၸိူဝ်ႉၶိူဝ်းဢမ်ႇတၢႆ ၸိူဝ်ႉၶိူဝ်းဢမ်ႇၽၢၼ် ယဝ်ႉၵေႃႈ လႆႈယူႇၵတ်းယဵၼ်။ တေဢဝ်လိူတ်ႇမႆႈၼၼ်ႉသေလႄႈ ဢဝ်ႁိုဝ် ပီၼႆႉ၊ တေဢဝ်ဢုပ်ႇဢူဝ်းၵၼ်ၼႆ ၶိုၼ်ႈယႂ်ႇမႂ်ႇသုင်ၼၼ်ႉ ဢဝ်ႁိုဝ်၊ ဢၼ်ၼႆႉလီလိူၵ်ႈ။ ဢၼ်ၼႆႉ ၶႃႈႁဝ်းၶႂ်ႈၽၢၵ်ႇထိုင် ပီႈၼွင်ႉတဢၢင်း။ ပေႃႇလသီႇၼိူဝ်ၽူႈၶဵၼ် မီးသင်၊ ၽူႈဢၼ်ယိပ်းၵမ်လွၵ်းပိူင်ၶႂၢၵ်ႈမိူင်း။ ၽႂ်ယိပ်းၵမ်လွၵ်းပိူင်ၶႂၢၵ်ႈမိူင်းဢႃႈ၊ လွၵ်းပိူင်ၶႂၢၵ်ႈမိူင်း။ တႆးၶိုၼ်းၵေႃႈယဝ်ႉဢႃႈ ပေႃးယိပ်းလွၵ်းပိူင်ၶႂၢၵ်ႈမိူင်းၼႆႉ ၵမ်ႈၽွင်ႈတေဝႃႈ RCSS ၸဝ်ႈယွတ်ႈသိုၵ်း မၼ်းယိပ်းလွၵ်းပိူင်ၶႂၢၵ်ႈမိူင်း ၵွပ်ႈပိူဝ်ႈၶႂၢၵ်ႈမႃးမိူင်းတႆးပွတ်းႁွင်ႇ ဝႃႈၼႆႁိုဝ်။ ဢၼ်ၼၼ်ႉပဵၼ်ၶႂၢၵ်ႈမိူင်းဢဝ်ႁိုဝ်ၼႃႇ။ သွင် ၽူႈႁၵ်းလင်လႄႈ ယႃႉသဵတ်ႈၸႃႇ ၼိူဝ်ၸိူဝ်ႉၸၢတ်ႈလႄႈဝၢၼ်ႈမိူင်း။ ၽႂ်ယႃႉသဵတ်ႈၸႃႇ ဢမ်ႇဝႃႈတႆး ဢမ်ႇဝႃႈၸိူဝ်ႉၶိူဝ်းလႂ် ပိူင်ယႃႉ ႁၵ်းလင်ယႃႉသဵတ်ႈၸႃႇ ၼိူဝ်ၸိူဝ်ႉၸၢတ်ႈလႄႈဝၢၼ်ႈမိူင်းၼႆႉ ပဵၼ်ၽူႈၶဵၼ်။ သၢမ် ၽူႈၵိတ်ႇၶႂၢင်ယႃႉၵဝ်း လၵ်းၼၢမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး။ ဢၼ်ၼႆႉ ႁဝ်းၶႃႈလႆႈဝႆႉပၼ်ၺၢၼ်ႇသူ။ ပေႃႇလသီႇၼိူဝ်ဢူၺ်းလီ ၼိုင်ႈ ၽူႈႁၼ်လီၵမ်ႉထႅမ်ၸွႆႈလိူဝ် ၶွင်ႇသီႇဢဝ်ၶိုၼ်းၸိုင်ႈတႆး။ ၵမ်းၼႆႉၶႃႈ ၽႂ်ႁၼ်လီ ၸွႆႈထႅမ်လိူဝ် ၶွင်ႇသီႇဢဝ်ၶိုၼ်းၸိုင်ႈတႆး ဢမ်ႇဝႃႈၸၢဝ်းၶိူဝ်းလႂ် ၸၢဝ်းၶိူဝ်းမၢၼ်ႈၵေႃႈယဝ်ႉ ပိူင်မႃးၸွႆႈထႅမ်လိူဝ် ၶွင်ႇသီႇဢဝ်ၶိုၼ်းၸိုင်ႈတႆး ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်း ၶိုၼ်ႈယႂ်ႇမႂ်ႇသုင်ဝႃႈၼႆ ၼၼ်ႉၵေႃႈပဵၼ်ဢူၺ်းလီ။ သွင် ၽူႈႁၼ်လီ ၶေႃႈယိူင်းမၢႆၵၢၼ်မိူင်း ၶွင်ႇသီႇဢဝ်ၶိုၼ်းၸိုင်ႈတႆး။ ၵၢၼ်မိူင်း ၶွင်ႇသီႇဢဝ်ၶိုၼ်းၸိုင်ႈတႆး မိူဝ်ႈၵၼ်ၼႃႇ ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇၼၼ်ႉၼႃႇ ဢၼ်ၼႆႉပဵၼ်ၵၢၼ်မိူင်း ၶွင်ႇသီႇဢဝ်ၶိုၼ်းၸိုင်ႈတႆး။ ၽႂ်ႁၼ်လီ ၼၼ်ႉပဵၼ်ဢူၺ်းလီႁဝ်း။ ပေႃႇလသီႇ လိၵ်ႈလၢႆးၵႂၢမ်းလၢတ်ႈၸိုင်ႈမိူင်း လိၵ်ႈတႆးၵႂၢမ်းတႆး ပဵၼ်ၵႂၢမ်းၵၢင် တႃႇၸႂ်ႉတိုဝ်း ၵပ်းသိုပ်ႇတေႃႇၵၼ် ၼႂ်းလုမ်းလႄႈ ၼႂ်းႁူင်းႁဵၼ်းတင်းမိူင်း။ ၼႂ်းမိူင်းတႆးၼႆႉ ၽႅၼ်ႇလိၼ်ၸိုင်ႈတႆးၼႆႉ ႁဝ်းတိုၼ်းလူဝ်ႇလႆႈၸႂ်ႉလိၵ်ႈတႆး ဢၼ်ႁဝ်းၶႃႈၵပ်းသိုပ်ႇၵၼ်။ တႃႇတေပဵၼ်မႃးၸိူင်ႉၼႆၼႆႉ ႁဝ်းၶႃႈလူဝ်ႇလႆႈပၼ်ႁႅင်းပၢႆးပိင်ႇၺႃႇႁဝ်း။ ပၢႆးပိင်ႇၺႃႇႁဝ်းၼႆႉၵေႃႈ ၼုမ်ႇၵေႃႇလိၵ်ႈလၢႆးႁဝ်းၵူႈတီႈတီႈ ဢၼ်ႁဵတ်းဢွၵ်ႇၼႂ်းမိူင်းတႆးႁဝ်းၵူႈတီႈၼႆႉ လူဝ်ႇလႆႈၵပ်းသိုပ်ႇၵၼ်၊ လူဝ်ႇလႆႈၶဝ်ႈဢွၵ်ႇၵၼ်၊ လူဝ်ႇလႆႈမိူၼ်ၵၼ်။ ပေႃးဝႃႈပၢႆးပိင်ႇၺႃႇႁဝ်းသမ်ႉ ၵပ်းသိုပ်ႇၵၼ် လႆႈမိူၼ်ၵၼ်ပေႃးၼႆ ယွၼ်ႉပိူဝ်ႈပၢႆးပိင်ႇၺႃႇႁဝ်း ၵမ်းလိုၼ်းမႃး ၵေႃလိၵ်ႈလၢႆးၵေႃႈတႅၵ်ႇၵၼ် ႁၼ်ၽိတ်းၵၼ်။ ပေႃးၵေႃလိၵ်ႈလၢႆးတႅၵ်ႇၵၼ် ႁၼ်ၽိတ်းၵၼ်ၼႆၵေႃႈ ဢၼ်ၸဝ်ႈၵေႃႈဝႃႈႁၵ်ႉလိၵ်ႈလၢႆးၼၼ်ႉၼႃႇ ယႃႉၶိုၼ်းလိၵ်ႈလၢႆးၶိုၼ်းၵူၺ်းၼၼ်ႉၵေႃႈ ယႃႇပေဢဝ်ၵေႃလိၵ်ႈလၢႆးၽိင်ႈငႄႈၼၼ်ႉၼႆႉ ပဵၼ်ၶေႃႈဢၢင်ႈႁေလႄႈ ပဵၼ်တုမ်မွၼ်ႁေလႄႈ ႁဵတ်းၵၢၼ်ႁႃၵိၼ်ၼႆႉ ဢၼ်ၼၼ်ႉၵေႃႈ လူဝ်ႇဝႃႈသေတီႈ။ သွင် လိၵ်ႈလၢႆးၵႂၢမ်းလၢတ်ႈ ၵူႈၸၢဝ်းၶိူဝ်း မီးသုၼ်ႇႁၵ်ႉသႃယုၵ်ႉယွင်ႈ ထိင်းသိမ်းၸႂ်ႉတိုဝ်းလႆႈ ႁဵၼ်းသွၼ်လႆႈ။ ၵေႃႈဝႃႈ လိၵ်ႈၸိူဝ်ႉၶိူဝ်းတူဝ်ၵဝ်ႇၼၼ်ႉ ႁဵၼ်းလႆႈ သွၼ်လႆႈ ၸႂ်ႉတိုဝ်းလႆႈ။ သၢမ် လိၵ်ႈဢင်းၵိတ်ႉၼၼ်ႉၵေႃႈ လမ်ႇလွင်ႈ လူဝ်ႇႁဵတ်း လူဝ်ႇႁဵၼ်းလႄႈ ၸႂ်ႉပဵၼ်တၢင်းၵၢၼ်လႆႈ။ လိၵ်ႈဢင်းၵိတ်ႉၼၼ်ႉၵေႃႈ လမ်ႇလွင်ႈ ၵွပ်ႈပိူဝ်ႈၵမ်ႇၽႃႇၸႂ်ႉ ႁဝ်းၶႃႈၵေႃႈလူဝ်ႇဝႆႉ ဢင်းၵိတ်ႉ ဝႆႉလမ်ႇလွင်ႈ ဢင်းၵိတ်ႉၼႆႉ။ သီႇ လိၵ်ႈမၢၼ်ႈ ၵႂၢမ်းမၢၼ်ႈၼၼ်ႉ ၵွပ်ႈလူဝ်ႇၵပ်းသိုပ်ႇၵၼ်လႄႈ လူဝ်ႇလႆႈႁဵၼ်း။ လိၵ်ႈမၢၼ်ႈ ၵႂၢမ်းမၢၼ်ႈ ႁဝ်းၵေႃႈလူဝ်ႇလႆႈႁဵၼ်း။ လိၵ်ႈၼႆႉ မေႃၼမ်ၵႃႈၵေႃႈလီၵႃႈၼၼ်ႉ။ ပေႃႇလသီႇယႃႈမဝ်းၵမ် ယွၼ်ႉပၼ်ႁႃၵၢၼ်မိူင်း ဢမ်ႇၵႄႈလိတ်ႈၵၼ်လႆႈလႄႈ ပၼ်ႁႃယႃႈမဝ်းၵမ် ၸင်ႇၵိူတ်ႇၶိုၼ်ႈ ၽႄႈတိုၼ်းယႂ်ႇၵႂၢင်ႈ ယိုၼ်းယၢဝ်းမႃး ၼႂ်းၸိုင်ႈတႆးလႄႈ မႃးႁူမ်ႇတူမ်ႈ ယႂ်ႇၵႂၢင်ႈယိုၼ်းယၢဝ်းမႃး ၼႂ်းၸိုင်ႈတႆးလႄႈ မိူင်းႁူမ်ႈတုမ်မိူင်း မိူင်းႁူမ်ႈတုမ်မၢၼ်ႈယဝ်ႉ။ တႃႇတေၵႄႈၶႆပၼ်ႁႃယႃႈမဝ်းၵမ်ၼႆႉ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸင်ႇမီးပေႃႇလသီႇ ၽဵဝ်ႈယႃႈမဝ်းၵမ်ၼင်ႇၼႆ။ ၼိုင်ႈ ၵႄႈလိတ်ႈပၼ်ႁႃၵၢၼ်မိူင်း ႁႂ်ႈၵူၼ်းမိူင်းလႄႈဝၢၼ်ႈမိူင်းၵတ်းယဵၼ်။ သွင် ပၼ်တၢင်းႁူႉၵူၼ်းမိူင်း ႁႂ်ႈႁူႉၽေးယႃႈမဝ်းၵမ် ႁႂ်ႈၵူၼ်းမိူင်းမီးသုၼ်ႇႁူမ်ႈၽဵဝ်ႈယႃႈမဝ်းၵမ်။ သၢမ် ပူၵ်းပွင်ၽဝၵူၼ်းမိူင်း ႁႂ်ႈၶိုၼ်ႈယႂ်ႇမႂ်ႇသုင်မၢၵ်ႈမီး။ သီႇ ပူၵ်းပွင်ပၼ်ၵၢၼ်ၽုၵ်ႇသွမ်ႈတၢင်တႅၼ်းတူၼ်ႈယႃႈၽိၼ်ႇလႄႈ တီႈၵူၼ်းမိူင်း။ ႁႃႈ ႁႂ်ႈမီးသဵၼ်ႈတႃႈသၢႆတၢင်းၵႃႉၶၢႆၵႂႃႇမႃးငၢႆႈလူမ်။ ႁူၵ်း ႁႂ်ႈႁႃပၼ်ၵၢတ်ႇၶၢႆၵုၼ်ႇဢၼ်ႁဵတ်းဢွၵ်ႇၼၼ်ႉ ႁႂ်ႈမီးတီႈၶၢႆလွတ်ႈလႅဝ်း။ ၸဵတ်း ၵႅတ်ႇၶႄ ႁႄႉၵင်ႈ ႁၢမ်ႈၵိၼ် ႁၢမ်ႈၽုၵ်ႇ ႁၢမ်ႈယႃႈမဝ်းၵမ်။ ပႅတ်ႇ ႁူမ်ႈမိုဝ်းၵၼ်ၵူႈမိူင်းမိူင်း ႁႄႉႁၢမ်ႈၽဵဝ်ႈမူၺ်ႉယႃႈမဝ်းၵမ်ၼႆႉ ပဵၼ်ၽေးၸိူဝ်ႉၸၢတ်ႈလႄႈ ၵူၼ်းမိူင်းၵူႈၵေႃႉ ၵူႈမိူင်း လူဝ်ႇႁူမ်ႈၵၼ်ၽဵဝ်ႈ။ ပေႃႇလသီႇယႃႈမဝ်းၵမ်ၼႆႉ ႁဝ်းၶႃႈတေမႃးတူၺ်းၶိုၼ်းတၢင်းလင်။ ပွၵ်ႈထီႉၼိုင်ႈၼႆႉ ၶုၼ်ႁေႃၶမ်းယႃႈမဝ်းၵမ်ၼႆႉ ပဵၼ်လေႃႇသိင်းႁၢၼ်။ ၵွပ်ႈဝႃႈ လေႃႇသိင်းႁၢၼ် ႁဵတ်းၵႂႃႇၵေႃႈ ယႃႉၵႃႉယႃႈ ႁႂ်ႈမီးငိုၼ်းမႃး မၼ်းၼမ်ဢဵၼ်ႁႅင်းယႂ်ႇၶိုၼ်ႈမႃး။ ၵမ်းလိုၼ်းမႃး ပဵၼ်သင် ပိူၼ်ႈသႂ်ႇဝၼ်း လေႃႇသိင်းႁၢၼ် ပဵၼ်ၶုၼ်ႁေႃၶမ်းယႃႈၽိၼ်ႇၼႆ။ ဢၼ်ၼၼ်ႉ ပဵၼ်ၵဵမ်းယၢၼ်ႇသူႇ မၢၼ်ႈၶဝ်ႁဵတ်းပၼ်ႁဝ်း။ ၵမ်းသုတ်းထၢႆႉမႃး လေႃႇသိင်းႁၢၼ်ၵေႃႈ လႆႈၵႂႃႇပိုင်ႈမၢၼ်ႈၼႆ ယူႇႁူမ်ႈၵတ်းယဵၼ်ၼႆ ဢမ်ႇလႆႈႁဵတ်းဢမ်ႇလၢတ်ႈ ၵၢၼ်ဝၢၼ်ႈၵၢၼ်မိူင်းဢီႈသင်ဢႃႈ။ ဢၼ်ၼၼ်ႉၵေႃႈ ၸူမ်ယွၼ်ႉ ပရိယႄႇမၢၼ်ႈ။ လေႃႇသိင်းႁၢၼ် ပဵၼ်ၶုၼ်ႁေႃၶမ်းယႃႈၽိၼ်ႇ၊ လေႃႇသိင်းႁၢၼ် မီးယဝ်ႉ မီးယဝ်ႉ မၼ်းႁၢႆႁႃႉ ယႃႈၽိၼ်ႇ ဢမ်ႇႁၢႆ။ ဢဝ်မႃးသႂ်ႇပၼ်ထႅင်ႈ ၸဝ်ႈၶုၼ်သႃႇ၊ ၸဝ်ႈၶုၼ်သႃႇၵေႃႈ ပဵၼ်ၵႃႇၵႂႃႇယေး ၵႃႉယႃႈၽိၼ်ႇ ဢဝ်တၢင်ႇၵႃႉ ဢဝ်ယႃႈၽိၼ်ႇၼႆႉ ပၼ်ၶွၼ်ႇမၢၼ်ႈ လူင်ပွင်ၸိုင်ႈမၢၼ်ႈ မီးဢဵၼ်ႁႅင်းၵိူတ်ႇၶိုၼ်ႈမႃး ယႂ်ႇၶိုၼ်ႈမႃး ၵူဝ်ၶုၼ်သႃႇၽိုၼ်ႉ ၺွပ်းၶုၼ်သႃႇၵႂႃႇသႂ်ႇၶွၵ်ႈ။ ၵမ်းသုတ်းထၢႆႉမၼ်းၵေႃႈ ၵူၼ်းၸဝ်ႈၶုၼ်သႃႇ ၵတ်ႉၶႅၼ်ႇ ၺွပ်းမေႃယႃလႃႉသႃႇ လႅၵ်ႈၶုၼ်သႃႇ ဢွၵ်ႇမႃး 1976 မႃးၸူးဢဵၼ်ႁႅင်း တိုၵ်းမၢၼ်ႈ ႁဵတ်းၵၢၼ်လုၵ်ႉၽိုၼ်ႉ မၢၼ်ႈသမ်ႉမႃးၶဝ်ႈထႆး တၢင်ႇပၼ် ၶုၼ်ႁေႃၶမ်းယႃႈၽိၼ်ႇထႅင်ႈ တိုၵ်းၶုၼ်သႃႇ ထႆးၵေႃႈႁူဝ်ဝဝ် ၶႂ်ႈလႆႈငိုၼ်းတီႈဢမေႇရိၵၢၼ်ႇယၢင်ႇလဵဝ်။ ထၢင်ႇဝႃႈ ပိူဝ်ႈၶုၼ်သႃႇမီး ဝၼ်းၼႆႉ ယႃႈမဝ်းၵမ်မၼ်းတေႁၢႆ ဢၼ်ၼၼ်ႉၵေႃႈ တၢင်းဝူၼ်ႉထႆးၵေႃႈၽိတ်း။ ၶုၼ်သႃႇ ဢွၼ်ၵၼ်ႁၼ်ၽိတ်း ယွၼ်ႉပၢႆးဝူၼ်ႉၵူၼ်းၼွၵ်ႈမိူင်းမႃးၶဝ်ႈ။ တႆးႁဝ်းၼင်ႇၵၼ်ၼေႃႈ ႁၼ်ၽိတ်းထႅင်ႈ ၼႂ်း MT ႁၼ်ၽိတ်းထႅင်ႈ ၶုၼ်သႃႇပဵၼ်ၶုၼ်ႁေႃၶမ်းယႃႈၽိၼ်ႇ ၵၢၼ်မိူင်းႁဝ်းဢမ်ႇၵႂႃႇတၢင်းၼႃႈလႆႈဢႃႈ ဢွၼ်ၵၼ်ၵူဝ်ၶုၼ်သႃႇပႅတ်ႈထႅင်ႈ။ ၶုၼ်ၸဝ်ႈၵွၼ်းၸိူင်းမီးဝႃႈၼႆ ၸဝ်ႈၶုၼ်သႃႇၼႆႉ ႁႃၽူႈဢွၼ်ႁူဝ် ႁႂ်ႈၸဝ်ႈၸၢင်ႉမႃးဢွၼ်ႁူဝ် ၸဝ်ႈၸၢင်ႉၵေႃႈၵူဝ်ၶုၼ်သႃႇထႅင်ႈ ပၢႆႈၵႂႃႇၼွၵ်ႈမိူင်းႁေ ၽႂ်မႃးဢွၼ်ႁူဝ် ဢွၼ်ၵၼ်ၵူဝ်ၶုၼ်သႃႇ ၵူဝ်ယႃႈၽိၼ်ႇ။ ၼႆႉပွင်ႇဝႃႈ ႁဝ်းၶႃႈဢမ်ႇႁူႉလွၵ်းလၢႆးၵၢၼ်မိူင်း။ ၼၼ်ႉၵေႃႈ ၶုၼ်သႃႇၵေႃႈ ၽၢႆႇၼႂ်းၵေႃႈတႅၵ်ႇ ၶုၼ်သႃႇဝၢင်းၶိူင်ႈ မီးဢဝ်ၶုၼ်သႃႇ တေႃႇထိုင်ဝၼ်းမိူဝ်ႈၼႆႉ ၵူၺ်းယႃႈၽိၼ်ႇယႃႈမႃႉၼႃႇ ၼမ်လိူဝ်ႁေ မိူဝ်ႈၶုၼ်သႃႇပႆႇမီးထႅင်ႈ ၵေႃႈဢမ်ႇပႆႇႁၢႆၼင်ႇၵဝ်ႇ သမ်ႉမႃးသႂ်ႇပၼ်ႁၢင်ႈႁႃၵမ်းၼႆႉ သႂ်ႇပၼ်ပီႈၼွင်ႉဝႃႉ UWSA တေႃႇထိုင်ဝၼ်းမိူဝ်ႈၼႆႉ မီးမၢႆလမ်ဝႆႉယူႇၼႆႉ ၵမ်ႇၽႃႇၼႆႉ ၵွပ်ႈပိူဝ်ႈဝႃႈ ဢဵၼ်ႁႅင်းဝႃႉမၼ်းယႂ်ႇ ဢၼ်ၼၼ်ႉပဵၼ်ၺၢၼ်ႇမၢၼ်ႈၼၼ်ႉၼႃႇ။ ဢၼ်ၼၼ်ႉ ပီႈၼွင်ႉဝႃႉ UWSA ၶဝ် ယင်းတေလႆႈဝႆႉသတိ မၢၼ်ႈတေလဵၼ်ႈႁူဝ်ၶဝ်ထႅင်ႈၵမ်းဝႃႈ။ ၵဝ်ၶႃႈယုမ်ႇယမ်ဝႃႈ ၶဝ်ၸဝ်ႈၵေႃႈႁူႉဝႆႉ။ တေလဵၼ်ႈလွၵ်းမႃးၸိူင်ႉႁိုဝ် ဢၼ်ၼၼ်ႉၼႆႉ ပီႈၼွင်ႉၵူၼ်းမိူင်းႁဝ်း ပႂ်ႉတူၺ်း မၼ်းတေပေႃႇမႃးၶႃႈ။ လူင်ပွင်ၸိုင်ႈတေပွႆႇဝႆႉႁႂ်ႈ ဝႃႉမီးဢဵၼ်ႁႅင်း ယူႇၸိူင်ႉၼႆၼႃႇ မၼ်းပဵၼ်လႆႈ။ ၼိူဝ်ၵၢၼ်လုၵ်ႉၽိုၼ်ႉၼႂ်းမိူင်း ႁူမ်ႈတုမ်မိူင်းတင်းသဵင်ႈၼႆႉ မၢၼ်ႈမီးပေႃႇလသီႇဝႃႈ ႁႂ်ႈၶႃႈလၢၵ်ႈၼၢၵ်ႈတင်းမူတ်းဢႃႈ ၼၼ်ႉပဵၼ်ပေႃႇလသီႇမၼ်း။ ၵူၺ်းၵႃႈ မၼ်းတေဢဝ်လွႆးလွႆး ပၢႆးဝူၼ်ႉၼႂ်းဢူၵ်းဢွၵ်ႇမႃးၼႆႉ မၼ်းတိုၼ်းမီးဝႃႈ လႅတ်ႉၼႅတ်ႉၼိၼ်း လႅတ်ႉၼႅတ်ႉၼိၼ်း ဢလႄးဢလႄး ငြိမ်းချမ်းရေး အလႄးလႄး မၼ်းတိုၼ်းမီးဝႆႉၶႃႈလူး။ ၼၼ်ႉတိုၼ်းမီးတေႃႇထိုင်ဝၼ်းမိူဝ်ႈၼႆႉ။ ဢဝ်လွင်ႈငမ်းယဵၼ် လွင်ႈ NCA ၸိူဝ်းၼၼ်ႉ မၼ်းမီးပေႃႇလသီႇ တႃႇတေႁႂ်ႈ ဢဝ်လွၵ်းလၢႆး ႁႂ်ႈပိူၼ်ႈၸၢင်ႈဝၢင်းၵွင်ႈဝႆႉ ႁဵတ်းပျီႇတူႉၸိတ်ႉ တေၵိူတ်ႇ ႁဵတ်းပျီႇတူႉၸိတ်ႉၼႄႇ ႁဵတ်း BGF ၼႄႇ ပျီႇတူႉၸိတ်ႉ BGF ၸိူဝ်းၼၼ်ႉၵေႃႈ ပေႃးဝႃႈၵူႈၵုမ်းၸုမ်းမႃး မီးၼႆၵေႃႈ မၼ်းၵေႃႈတေဢမ်ႇဝႆႉဢႃႈ။ ပျီႇတူႉၸိတ်ႉၵေႃႈဢမ်ႇဝႆႉ BGF မၼ်းမႃးၵေႃႈ မၼ်းဢမ်ႇဝႆႉ။ ႁႂ်ႈယူႇၽၢႆႇတၢင်းမၢၼ်ႈတင်းမူတ်းမူတ်းဢႃႈ၊ မၼ်းတေလႅၵ်ႈလၢႆႈမူတ်းမူတ်းဢႃႈ။ ဢၼ်ၼၼ်ႉၼႆႉ ပဵၼ်ပေႃႇလသီႇမၢၼ်ႈၶႃႈၼႆႉ။ ယၢမ်းႁဝ်းၵမ်ၼႆႉၵေႃႈ မၼ်းပဵၼ်ၵဵမ်းၵၢၼ်မိူင်းၶွင်မၢၼ်ႈ ဢၼ်ၼၼ်ႉ ႁဝ်းၶႃႈ ပီႈၼွင်ႉၵူၼ်းမိူင်းႁဝ်းၶႃႈ တေလႆႈႁူႉဝႆႉ။ ၵွပ်ႈၼႆလႄႈ ၽိူဝ်ႇသိုဝ်ႈပဵၼ်ၵဵမ်းၵၢၼ်မိူင်းပိူၼ်ႈ ႁဝ်းၼင်ႇၵၼ်ၵမ်းၼႆႉ ႁဵတ်းယႃႈမႃႉ ၶၢႆပၼ်ၶိုၼ်းၵူၼ်းမိူင်းႁဝ်း၊ ဢဝ်ပဵၼ်တီႈၵူၼ်းမိူင်းႁဝ်း ပဵၼ်တီႈၸၢမ်းယႃႈမႃႉ သဵင်ႈပိူၼ်ႈၼႆ ဢဝ်ၸိူဝ်ႉၸၢတ်ႈႁဝ်းၶႃႈၵွႆ။ ပေႃးၸိူဝ်ႉၸၢတ်ႈၵွႆပိူၼ်ႈၼႆၵေႃႈ ဢၼ်ႁဝ်းပဵၼ်မုၵ်ႉၸုမ်းၼၼ်ႉၵေႃႈ ၵွႆပၢႆႈယဝ်ႉလႄႈ။ မုၵ်ႉၸုမ်းႁဝ်းၸိူဝ်းၼႆႉ ဢဝ်ၵူၼ်းမိူင်းမႃးၸိူဝ်ႉၸၢတ်ႈလူး၊ တပ်ႉသိုၵ်းႁဝ်းၼႆႉ ပဵၼ်ၵူၼ်းမိူင်းမႃးႁဵတ်းသိုၵ်းလူး။ ဢၼ်ၼၼ်ႉၵေႃႈ ႁဝ်းၶႃႈလူဝ်ႇဝူၼ်ႉတႄႉတႄႉၼႃႇဝႃႈ ၵၢၼ်ယႃႈမဝ်းၵမ်ၼႆႉ မၼ်းပဵၼ်ၽေးလွင်ႈၸိူဝ်ႉၸၢတ်ႈၼႆလႄႈၼႃႇဝႃႈ ပီႈၼွင်ႉၵူၼ်းမိူင်းၵေႃႈ လူဝ်ႇႁူမ်ႈမိုဝ်း၊ ၵူႈၸုမ်းၸုမ်းၵေႃႈ လူဝ်ႇႁူမ်ႈမိုဝ်း။ မၼ်းၼၼ်ႉပဵၼ်ၵဵမ်းၵၢၼ်မိူင်းၶွင်မၢၼ်ႈဢႃႈ ၼၼ်ႉၼႆၵေႃႈ ႁဝ်းၶႃႈလူဝ်ႇဝႆႉသတိထႅင်ႈၼႆ။ တႄႇဝႃႈ ႁဝ်းၶႃႈမီးပေႃႇလသီႇ ၽေးယႃႈမဝ်းၵမ်ၼႆ မိူဝ်ႈႁဝ်းၶႃႈၵိုတ်းသိုၵ်းၼႆၵေႃႈ ႁဝ်းတူၵ်းလူင်းလၢႆးမိုဝ်း ၶေႃႈတူၵ်းလူင်းၵၼ်ပႃးၶႃႈၼႆ တေႁူမ်ႈၵၼ်ၼႆၽဵဝ်ႈၼႆ။ ၵူၺ်းၵႃႈ မၢၼ်ႈၼႆႉ ၵဝ်ၶႃႈၵေႃႈႁူႉဝႃႈ မၼ်းႁူမ်ႈလႆႈ မၼ်းႁူမ်ႈလႄႈၸေႈဝႃႈ ပေႃးမႃးႁဵတ်းတူဝ်ထူမ်ႈတႄႉတႄႉၼႆ မၼ်းၵူဝ်ဝႃႈ မၼ်းၵူဝ်ၶႃႈၼႃႇ ပေႃးတဵင် ပေႃးႁူမ်ႈမိူဝ်ႈၼႆႉၼႃႇ ႁူမ်ႈၵၼ်မၢင်မိူဝ်ႈၼႆႉၼႃႇ ၼိုင်ႈၼႃႇ ၶေႃႈမုၼ်းယႃႈမဝ်းၵမ်ၼႆႉ ႁဝ်းၶႃႈႁူႉၼမ် လၢႆးတႄႉတိုၵ်းမၼ်းၼႆႉၵေႃႈ ႁဝ်းၶႃႈႁူႉၼမ်ဢႃႈ။ ပေႃးၸိူင်ႉၼႆ ႁဝ်းၵူႈၸုမ်းၸုမ်းၼႆႉ ဢၼ်ႁဵတ်းၵၢၼ်ၸိူဝ်ႉၸၢတ်ႈၼႆႉ ၸၢင်ႈႁူမ်ႈၵၼ်ၼႆၵေႃႈ မၼ်းၵေႃႈႁူႉဢႃႈ။ မၼ်းၶႂ်ႈဢဝ်ယႃႈမဝ်းၵမ်ၼႆႉ လဵၼ်ႈႁူဝ်ႁဝ်းၼၼ်ႉၼႃႇ မၼ်းၵေႃႈႁပ်ႉ မူႇယႃႈၼႆႉ ႁၼ်လီယူႇၼႆႉ ပိူဝ်ႈၵၢၼ်ထူပ်းမိုဝ်းၼႆႉ မၼ်းၵေႃႈႁဵတ်း ပေႃႇလသီႇၼွၵ်ႈမိူင်း ဢမ်းၼၢတ်ႈၸိုင်ႈမိူင်း ႁႂ်ႈပဵင်းပဵင်းၵၼ်။ သွင် မီးလွင်ႈထႃႇႁၢင်ႈလွတ်ႈလႅဝ်း။ သၢမ် သုၼ်ႇလႆႈသုၼ်ႇပဵၼ် ပဵင်းပဵင်းၵၼ်။ သီႇ ယူႇႁူမ်ႈၵၼ် ၵတ်းယဵၼ်သိူဝ်းသႃႇ။ ၼႆႉ ပေႃႇလသီႇၼွၵ်ႈမိူင်းႁဝ်းၶႃႈ။ ၶေႃႈယၢၼ်ၸႂ် ၼိုင်ႈ ၵႃႈဢမ်ႇလႆႈသုၼ်ႇတႅပ်းတတ်းႁင်းၶေႃ တေၶတ်းၸႂ်ဢဝ်လၢႆးငမ်းယဵၼ် လႄႈ ၵူႈလၢႆးၶဝ်ႈပွႆးတိုၵ်းၵႂႃႇ။ သွင် ၸိူဝ်ႉၶိူဝ်းတႆးၼႆႉ တိုၼ်းဢမ်ႇယွမ်းယဵၼ်းပဵၼ်တၢင်ႇၶိူဝ်းလႆႈ။ သၢမ် ၽႅၼ်ႇလိၼ်မိူင်းတႆးၼႆႉ တေၵႅတ်ႇၶႄႁႄႉၵင်ႈ ဢမ်ႇပၼ်ၸူမ်ႁၢႆလႆႈ။ သီႇ ၸၢဝ်းၶိူဝ်းတႆးလႄႈ ၽႅၼ်ႇလိၼ်ၸိုင်ႈတႆးၼႆႉ တေဢဝ်လၢႆးၵူႈလၢႆးသေ ၵႅတ်ႇၶႄႁႄႉၵင်ႈ တိုၼ်းတေဢမ်ႇပၼ်ၸူမ်ႁၢႆလႃးလႃး။ ဢၼ်ၼႆႉပဵၼ်ပေႃႇလသီႇ ၶွင်ႇသီႇဢဝ်ၶိုၼ်းထိုင်တႆးႁဝ်းၶႃႈ။ ၶေႃႈသပ်းလႅင်းမၼ်းတႄႉၵေႃႈ တေဢုပ်ႇၵၼ်ထႅင်ႈ လၢႆးၵၢၼ်မႄးႁၵ်ႉၽွမ်ႉၸွႆႈႁဝ်းၶႃႈယူႇၼႆ။ ပေႃႇလသီႇမိူဝ်ႈၼႆႉတႄႉ ၶႃႈႁဝ်းၶႂ်ႈမႃးလၢတ်ႈတႄႉ မီးၶၼ်ၼႆႉသေ ယၢဝ်းၵႂႃႇယၢဝ်းၵႂႃႇယဝ်ႉ။ ၵမ်းၼႆႉႁႃႉ ပီႈၼွင်ႉၵူၼ်းမိူင်းႁဝ်းထၢမ်မႃး မီးသင်ၶႃႈၼႆႉ ပႃႇတီႇမႂ်ႇသုင်ၸိုင်ႈတႆး ႁႂ်ႈၶွင်ႇသီႇဢဝ်ၶိုၼ်းၸိုင်ႈတႆး ထွႆဢွၵ်ႇမိူင်းတႆးပွတ်းႁွင်ႇ သဵင်ၵၢင်ၸႂ်ၵူၼ်းမိူင်း ဢမ်ႇၶႂ်ႈႁႂ်ႈထွၼ်ဢွၵ်ႇ ဢၼ်ၼႆႉ တေထွမ်ႇဢဝ်သဵင်ၽၢႆႇလႂ်ၼႆၶႃႈ။ ႁဝ်းႁဵတ်းၵၢၼ်မိူင်းတႆးဢႃႈ ၵေႃႈလႆႈထွမ်ႇသဵင်ၵူၼ်းမိူင်းတႆးဢႃႈၼေႃႈ။ ပေႃးဝႃႈ သဵင်ၵူၼ်းမိူင်းတႆး ႁဝ်းႁဵတ်းၵၢၼ်ပုၼ်ႈတႃႇၸိူဝ်ႉၶိူဝ်းတႆး ထွမ်ႇသဵင်ၵူၼ်းမိူင်းတႆး ပေႃးၼႆ မၼ်းၸႂ်ႈၵူၼ်းႁဵတ်းၵၢၼ်ၵူၼ်းမိူင်းတႆးလႃႇ၊ ႁဵတ်းၵူၼ်းၵႃႉယဝ်ႉဢႃႈ။ ပီႈၼွင်ႉႁဝ်းၶဝ်ၼႃႇ။ သွင် လွင်ႈၵူၼ်းမိူင်း တိူဝ်ႉမၢတ်ႇၼႂ်းပၢင်တိုၵ်း ဢၼ်ပဵၼ်ယူႇပွတ်းၼမ်ႉတူႈၼၼ်ႉ SSPP ၶဝ်ၼႄဝႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၵေႃႉယိုဝ်း။ ဢၼ်ၼႆႉၸွင်ႇၸႂ်ႈ၊ ပေႃးဢမ်ႇၸႂ်ႈၼႆၵေႃႈ ၶႂ်ႈႁႂ်ႈလၢတ်ႈပၼ်ဢိတ်းၼိုင်ႈ။ ဢၼ်ၼႆႉလႄႈ ၵဝ်ၶႃႈသမ်ႉ လႆႈယူႇၼႂ်းပၢင်တိုၵ်း တီႈၼၼ်ႈ လီသေပိူၼ်ႈၼႆႉ သူၸဝ်ႈၵႂႃႇထၢမ်ၵူၼ်းမိူင်းတီႈ ဢၼ်ပဵၼ်တူဝ်ထူပ်းၼၼ်ႉ တေလီၶႃႈ။ သၢမ် ၶႂ်ႈယွၼ်းထၢမ်ဝႃႈ ပၢင်ၵုမ်သေယူႇ ဢၼ်ၸတ်းႁဵတ်းထႅင်ႈသေ ထုၵ်ႇတၢင်းမၢၼ်ႈပၢၵ်ႈပႅတ်ႈၼၼ်ႉ ၶိုၼ်းမႃးႁဵတ်းတႂ်ႈငဝ်ႈၸိုင်ႈလွႆတႆးလႅင်း ဢမ်ႇလီၶႃႈ။ ယွၼ်ႉဢၼ်ယၢမ်ႈႁဵတ်းမႃးယဝ်ႉပွၵ်ႈၼိုင်ႈ တီႈၼိူဝ်လွႆၼႆႉ ဢမ်ႇႁၼ်မီးပၼ်ႁႃသင်မႃးၼႆဢေႃႈ။ လွႆတႆးလႅင်း ႁပ်ႉတွၼ်ႈတႃႇသေႇ ၶႂ်ႈမႃးႁဵတ်းပၢင်ၵုမ်သင်ၵေႃႈယဝ်ႉ ပုၼ်ႈတႃႇၸိူဝ်ႉၶိူဝ်း။ ၵူၺ်းၵႃႈ ပွၵ်ႈၼႆႉၼႆႉ ဢၼ်လႄႈ ႁူဝ်ပဝ်ႈ ပႃႇတီႇသိူဝ်ၽိူၵ်ႇ ၸၢႆးပဝ်ႈ ပဵၼ်ႁူဝ်ပဝ်ႈမၼ်းလႄႈ မၼ်းၸဝ်ႈၵေႃႈ ၶႂ်ႈႁဵတ်းတီႈတွင်ႇၵျီးၼႆႉ မၼ်းၵေႃႈယွၼ်း တီႈၼႆႈ ႁဝ်းတေလႆႈႁၼ်ၼမ်ႉၸႂ်ၵႅပ်ႈမၢၼ်ႈၼၼ်ႉလႄႈ။ တီႈတႄႉၼႆႉ CSU ၼႆႉ မၼ်းပဵၼ်တႃႇၽွမ်ႉႁူမ်ႈ တႃႇငမ်းယဵၼ်ၼႃႇ။ ၶဝ်ဢမ်ႇပၼ်ႁဵတ်းဢၼ်ဝႃႈၼၼ်ႉၼႃႇ မၼ်းၼႄလႆႈ။ ဢၼ်ၼႆႉမၼ်း ႁဝ်းလႆႈႁၼ်ၼႂ်းၵမ်းလဵဝ်ဝႃႈ မၢၼ်ႈၼႆႉ မၼ်းၶႂ်ႈလႆႈလွင်ႈငမ်းယဵၼ်၊ မၼ်းၶႂ်ႈလႆႈလွင်ႈငမ်းယဵၼ်။ ႁဝ်းႁၼ်ၼႂ်းၵမ်းလဵဝ်ၶႃႈ။ ဢၼ်မၼ်းပၼ်ႁူပ်ႉထူပ်းၵူၼ်းမိူင်းဝႃႈ ဢၼ်မၼ်းႁၢမ်ႈႁူပ်ႉထူပ်းၵူၼ်းမိူင်းဝႃႈ ႁၢမ်ႈႁဵတ်းပၢင်ၵုမ်ၵူၼ်းမိူင်းဝႃႈ ၸိူင်ႉၼၼ်ၼႆႉ ဢၼ်ၼၼ်ႉမၼ်းမႃးၽိတ်းမႃးၶေႃႈတူၵ်းလူင်း ဢၼ်ႁဝ်းတူၵ်းလူင်းၵိုတ်းသိုၵ်းဢဝ်ၶႃႈ။ ၼႂ်းၶေႃႈတူၵ်းလူင်းၵိုတ်းသိုၵ်းၼႆႉ ႁဝ်းတိုၼ်းမီးဝႆႉဝႃႈ ႁႂ်ႈလႆႈႁူပ်ႉထူပ်းၵူၼ်းမိူင်း လွတ်ႈလွတ်ႈလႅဝ်းလႅဝ်း၊ တေဢမ်ႇလႆႈႁၢမ်ႈၵႂႃႇၵပ်းသိုပ်ႇၸုမ်းၼႆႉၸုမ်းၼႆႉ တေဢမ်ႇလႆႈႁၢမ်ႈၼႆၼႆႉ ၼႂ်းၶေႃႈတူၵ်းလူင်းၵိုတ်းသိုၵ်းႁဝ်းၶႃႈ မီးဝႆႉၵမ်းလဵဝ် ပီႈၼွင်ႉၵူၼ်းမိူင်းႁဝ်းၶဝ်။ ဢၼ်ၼႆႉ ၶဝ်ၽိတ်း NCA မႃးတႃႇသေႇ။ မၢၼ်ႈၵေႃႈ တူဝ်ၼၼ်ႉၼႃႇ ဝၼ်းမိူဝ်ႈၼႆႉ NCA ဢၼ်ႁဝ်းလူင်းလၢႆးမိုဝ်းၵၼ်ၼၼ်ႉ ၶဝ်ၽိတ်းဢဝ် ႁဝ်းၵၢႆဝႃႈ ႁဝ်းပဵၼ်ၵူၼ်းၽိတ်းထႅင်ႈ ဝႃႈႁဝ်းပူၼ်ႉပႅၼ် NCA ၼႆၼႆႉ။ ဢၼ်ႁဝ်းၶႃႈပဵၼ်ပၢင်တိုၵ်းၵၼ်ဢွၵ်ႇမႃး ၸူဝ်ႈလူင်းလၢႆးမိုဝ်း NCA ၼႆႉ ႁဝ်းၶႃႈပဵၼ်ပၢင်တိုၵ်းၵၼ်ၼႆႉ 80 ပၢႆႁဝ်းၶႃႈ ပွၵ်ႈပွၵ်ႈမၼ်း ပီႈၼွင်ႉၵူၼ်းမိူင်းႁဝ်းၶဝ်။ မိူၼ်ၼင်ႇ ပီႈၼွင်ႉဝၢၼ်ႈႁႆးႁဝ်း SSPP ဝႃႈ ႁဝ်းၼႆႉ ႁူမ်ႈတင်းမၢၼ်ႈႁေလႄႈ ၶိုၼ်ႈၵႂႃႇပွတ်းႁွင်ႇ ဢဝ်ဢၶႂၢင်ႉႁေ NCA ၶိုၼ်ႈပွတ်းႁွင်ႇၼၼ်ႉၼႃႇ။ ဢၼ်ၼႆႉမၼ်းလူဝ်ႇလႆႈထၢမ်ၶိုၼ်းၵၼ်လီလီ ဢဝ်ၶိုၼ်းၶေႃႈမုၼ်းလီလီ။ ဢၼ်ၼၼ်ႉပိူၼ်ႈဝႃႈ သႂ်ႇတၢင်းၽိတ်းပၼ်ၵၼ်ၵူၺ်း။ ပွတ်းႁွင်ႇၼႆႉ ႁဝ်းၶႃႈၶိုၼ်ႈၵႂႃႇ ၸဵမ်မိူဝ်ႈပီ 2006 ဢႃႈ။ SSPP ဢၼ်ဝႃႈၼၼ်ႉၵေႃႈ မီးဢဝ်မိူၼ်ၼၼ် မၼ်းပဵၼ် SSPC။ တၢင်းၵျွၵ်ႉမႄး ႁဝ်းၶိုၼ်ႈၵႂႃႇ ၸဵမ်မိူဝ်ႈပီ 2009 မိူဝ်ႈၵူဝ်းၵၢင်ႉ ပဵၼ်ပၢင်တိုၵ်းၼၼ်ႉ ၸဝ်ႈပၢင်ႇၼၢင်းၶႃႈၼႆႉ ထူဝ်းရသပ်းႁႃၵၼ် ႁဝ်းလူဝ်ႇလေႃႉၸွႆႈၶဝ် ၸဝ်ႈၼွင်ႉဝႃႈ ႁဝ်းလူဝ်ႇၸွႆႈၶဝ်ၼႆ ၶႃႈသမ်ႉဝႃႈ သိုၵ်းၶႃႈ ပႆႇမီးတၢင်းၼၼ်ႉ တေၶတ်းၸႂ်ၵႂႃႇ ၼႅတ်ႈႁၢင်ႈႁႅၼ်းသိုၵ်းၵႂႃႇ ၼႅတ်ႈသူင်ႇၶိုၼ်ႈမိူဝ်းၼၼ်ႉ ႁဝ်းၵေႃႈၶိုၼ်ႈမိူဝ်းၵႂႃႇမိူဝ်ႈၼၼ်ႉ။ မိူဝ်ႈၼၼ်ႉၼႆႉ ပလွင်ၵေႃႈပႆႇမီး တဢၢင်းဢၼ်ဝႃႈၼႆႉ TNLA ၵေႃႈပႆႇမီး မီးၸုမ်းလႂ်ၶႃႈ။ တင်ႈတႄႇဢဝ်ၵျွၵ်ႉမႄး ၼမ်ႉတူႈ မိူဝ်းၵႂႃႇထိုင်ႁွတ်ႈ မူႇၸေႊ ၼမ်ႉၶမ်းၼႆႉ မီးၸုမ်းလႂ်ၶႃႈ။ မိူဝ်ႈႁဝ်းၶႃႈၶိုၼ်ႈမိူဝ်း ၵမ်းလိုၼ်းမႃးသမ်ႉဝႃႈ ပွတ်းႁွင်ႇႁဝ်းပဵၼ်ၼႃႈတီႈၼႆ မႃးၶႅၼ်ႇၼၼ်ႉၵၼ် ႁဝ်းယင်းပႆႇလႆႈဢုပ်ႇၵၼ် ၼႂ်းလွင်ႈၼႃႈတီႈသေပွၵ်ႈဢႃႈ။ သင်သမ်ႉမႃးဢုပ်ႇၵၼ်လွင်ႈၼႃႈတီႈ ႁဝ်းမႃးၽွမ်ႉႁူမ်ႈၵၼ်ၼႆၼႃႇ ၽႂ်ဢဝ်ပုၼ်ႈၽွၼ်းၵေႃႈလႆႈဢႃႈ ၵဝ်ၶႃႈဝႃႈလႃႈသေလူး။ မိူင်းတႆးပွတ်းႁွင်ႇၼႆႉ ပေႃးပဵၼ်ၸုမ်းလဵဝ်ၼႆႉ ၽႂ်ဢဝ်ပုၼ်ႈၽွၼ်းၵေႃႈလႆႈဢႃႈ။ ဢၼ်ၼႆႉ ႁဝ်းၶႃႈလၢတ်ႈဝႃႈသေ ႁဝ်းၶႃႈလူဝ်ႇႁူမ်ႈၵၼ် ႁႂ်ႈလႆႈၵႅတ်ႇၶႄမိူင်းတႆးဢႃႈ။ မၼ်းဢမ်ႇၸႂ်ႈလႄႈ မႃးၵႅတ်ႇၶႄၼႃႈတီႈ ႁႂ်ႈၽႂ်ၼႃႈတီႈမၼ်းၼႃႇ။ ႁဝ်းၶႃႈယူႇဝႆႉၼႆၵေႃႈ ယူႇဝႆႉ၊ သူၸဝ်ႈယူႇဝႆႉၼႆၵေႃႈ ယူႇဝႆႉလႄႈ၊ ၵႂႃႇမႃးပွင်ႇၵၼ်ႁေလႄႈ၊ ႁူမ်ႈၵၼ်ႁႂ်ႈၵႅတ်ႇၶႄၵူၼ်းမိူင်းႁဝ်းလႄႈ။ ႁဝ်းယႃႇပေႁူမ်ႈႁႂ်ႈပၼ်ႁႃၼၵ်းၵူၼ်းမိူင်း၊ ယႃႇပေႁူမ်ႈၵၼ်ႁႂ်ႈပၼ်ၽေးၵူၼ်းမိူင်း။ မိူဝ်ႈလဵဝ်ၼႆႉ ႁဝ်းၶႃႈလူဝ်ႇလႆႈဝူၼ်ႉ ႁဝ်းၶႂ်ႈဢွၼ်ႁူဝ်ၼိူဝ်ၸၢဝ်းၶိူဝ်းယူႇႁႃႉ။ ပေႃးၶႂ်ႈဢွၼ်ႁူဝ်ၼိူဝ်ၸၢဝ်းၶိူဝ်းၼႆၵေႃႈ ႁဝ်းလူဝ်ႇလႆႈၽွမ်ႉႁူမ်ႈၵၼ်ၼၼ်ႉ။ ပေႃးၶႂ်ႈပဵၼ်တပႄးၸၢဝ်းၶိူဝ်းၼႆၵေႃႈ ႁဝ်းၶႃႈလူဝ်ႇလႆႈတႅၵ်ႇၵၼ်ၼၼ်ႉၼႃႇ။ ၸဝ်ႈပၢင်ႇၾႃႉ ႁူမ်ႈၵၼ်တင်းဝႃႉ FPNCC မၼ်းမိူဝ်ႈၼႆႉ ပိူၼ်ႈယုမ်ႇယမ်မွၵ်ႈၵႃႈႁိုဝ်လႃႇ။ သင်ဝႃႈ ႁဝ်းၶႃႈသွင်ၸုမ်းၽွမ်ႉႁူမ်ႈၵၼ်ၼႃႇ ဢဵၼ်ႁႅင်းႁဝ်းယႂ်ႇမႃးၼႃႇ ပိူၼ်ႈသမ်ႉတေယုမ်ႇယမ်မွၵ်ႈၵႃႈႁိုဝ်လႃႇ။ ပလွင်ႇတေယုမ်ႇၵႃႈႁိုဝ်၊ ဝႃႉတေယုမ်ႇၵႃႈႁိုဝ်၊ ၸၢဝ်းၶိူဝ်းႁဝ်းတေယုမ်ႇႁဝ်းၵႃႈႁိုဝ်၊ ဢၼ်ႁဝ်းဝႃႈ ဢူၺ်းလီ ဢူၺ်းလီ ဢၼ်ဝႃႈၼၼ်ႉ ႁဝ်းတေမီးၵႃႈၶၼ်ၵႃႈႁိုဝ်၊ ဢၼ်ၼၼ်ႉ ႁဝ်းၶႃႈလူဝ်ႇလႆႈဝူၼ်ႉ။ ၵွပ်ႈပိူဝ်ႈဝႃႈ တၢင်းလင်ႁဝ်းမီးဝႃႉ ႁဝ်းဢမ်ႇၸၢင်ႈမီးၵႃႈလႂ်ယဝ်ႉလႃႇ၊ ႁဝ်းဢမ်ႇၸၢင်ႈပိုင်ႈဢိင်ၽႂ်လူး။ ပေႃးၸိူင်ႉၼၼ် MNDAA ၵႂႃႇယဝ်ႉ ၵဝ်ၶႃႈဢမ်ႇမီးတီႈပိုင်ႈဢိင်လူး။ တေႃႇထိုင်ဝၼ်းမိူဝ်ႈၼႆႉ ၵဝ်ၶႃႈၸုၵ်းၼိူဝ်ၶႃၵဝ်ၶႃႈဝႆႉ။ သင်ဝႃႈႁဝ်းမႃးႁူမ်ႈၵၼ်မိူဝ်ႈၼႆႉၼႆႉ ႁဝ်းမႃးႁူမ်ႈၵၼ်ၼႆႉ မိူဝ်ႈလဵဝ်ၼႆႉ ၵဝ်ၶႃႈၸုၵ်းၼိူဝ်ၶႃသွင်ၶွၼ်။ ပေႃးမႃးႁူမ်ႈၵၼ်ၼႆႉ ႁဝ်းၶႃႈၸုၵ်းၼိူဝ်ၶႃသီႇၶွၼ်။ ၵဝ်ၶႃႈမီးဢေႃႈႁူၺ်ႇလဵဝ် ပေႃးမႃးႁူမ်ႈၵၼ်သွင်ၵေႃႉၼႆႉၵေႃႈ ဢေႃႈသွင်ႁူၺ်ႇ ပၢႆးဝူၼ်ႉၼႆႉ ၵႂၢင်ႈၶိုၼ်ႈမႃးထႅင်ႈ။ ငိုၼ်းႁဝ်းၶႃႈလႆႈႁႃမႃးလႆႈမႃးၼမ်ထႅင်ႈ၊ ၵွင်ႈၵေႃႈတေလႆႈႁႃၼမ်လိူဝ်ၼႆႉထႅင်ႈ။ ၵဝ်ၶႃႈဝႃႈ ၵွင်ႈၼႆႉ မၼ်းဢမ်ႇမႆႈၸႂ်ၵၼ်လူး။ ၵဝ်ၶႃႈဢမ်ႇမႆႈၸႂ်တႃႇၵွင်ႈ၊ ၵဝ်ၶႃႈၵေႃႈ ဢမ်ႇပေႃးမႆႈၸႂ်တႃႇငိုၼ်း။ ဢၼ်ၵဝ်ၶႃႈမႆႈၸႂ်ၼႆႉ မႆႈၸႂ်ပုၼ်ႈတႃႇ ၵႅတ်ႇၶႄၽႅၼ်ႇလိၼ်ၸိုင်ႈတႆးလႄႈ မႆႈၸႂ်ႁႂ်ႈၵူၼ်းမိူင်းတႆးႁဝ်းၶႃႈ ပွင်ႇၸႂ်ၼိူဝ်ၵၼ်လၢႆလုၵ်ႈပိူၼ်ႈၼႆႉ ၵဝ်ၶႃႈမႆႈၸႂ်သေပိူၼ်ႈ။ ၵွပ်ႈၼႆ CSO ၼႆႉၵေႃႈ မၢၼ်ႈမၼ်းၵူဝ်ၶႃႈလူး။ မိူဝ်ႈလဵဝ်ၼႆႉ CSO ဢၼ်ဝႃႈၼႆႉ ပႃးႁဝ်းၶႃႈၵူႈၸုမ်းဢေႃႈလူး။ ၵူၺ်းၵႃႈ ႁဝ်းလူဝ်ႇပၼ်ႁႅင်း CSO ႁႂ်ႈမၼ်းပဵၼ်ၼမ်ႉပဵၼ်တူဝ်ၶိုၼ်ႈမႃးၶႃႈ။ ၵဝ်ၶႃႈလၢတ်ႈဝႃႈ ဝၼ်းၼၼ်ႉ မိူဝ်ႈၵွၼ်းၶေႃ မိူဝ်ႈပၢင်လူင်ၵႂႃႇသၢမ်ၽၼ်းၼၼ်ႉ ၽႂ်ယႃႉ CSO ၵေႃႈ မၼ်းယႃႉလွင်ႈၽွမ်ႉၸိူဝ်ႉၸၢတ်ႈ။ ပေႃးယႃႉလွင်ႈၽွမ်ႉၸိူဝ်ႉၸၢတ်ႈၼႆၵေႃႈ ပွင်ႇဝႃႈ ႁၵ်းလင်ၸိူဝ်ႉၸၢတ်ႈလႄႈလႃႈ။ ဢၼ်ဝႃႈမၼ်းတေႁဵတ်းၵၢၼ်မိူင်းပုၼ်ႉၼႃႇ ၸိူဝ်ႉၶိူဝ်းဝႃႈၼႆ မၼ်းလၢတ်ႈဢဝ်ဝႆႉ မၼ်းဢမ်ႇလႆႈယုမ်ႇမၼ်းၼႃႇ။ ဢၼ်ၼၼ်ႉ မၼ်းၵဝ်ၶႃႈလၢတ်ႈပွၵ်ႈၼႃႇ။ သီႇ ၼၢင်းဢွင်ႇသၢၼ်းသုၵျီႇၼၼ်ႉ ၼွၵ်ႈမိူင်းႁႂ်ႈမၼ်းထွၼ်တူဝ်ဢွၵ်ႇ ဢၼ်ၼႆႉ ႁူဝ်ပေႃႈလူင်ႁဝ်းၶႃႈ မီးၵၢၼ်ဝၢင်းၽႅၼ်ဝႆႉၼင်ႇႁိုဝ်။ ၵဝ်ၶႃႈဢမ်ႇမီးၵၢၼ်ဝၢင်းၽႅၼ်ဢီႈသင်ၶႃႈ။ ဢၼ်ၼၼ်ႉၼႆႉ ပဵၼ်တၵ်ႉၵၢၼ်မၼ်းၼၢင်းဝႆႉ ဢမ်ႇမီးဝၢင်းၽႅၼ်ဢီႈသင်။ ႁႃႈ ၼႂ်းၶၢဝ်းတၢင်း 10 ပီတၢင်းၼႃႈၼႆႉ ၸဝ်ႈႁဝ်းမီးၽႅၼ်ၵၢၼ်ၸိူင်ႉႁိုဝ် တႃႇတေႁဵတ်းႁႂ်ႈတႆးၼႂ်းမိူင်းတႆး ဢမ်ႇလႆႈၵႂႃႇႁဵတ်းၵၢၼ်ၼွၵ်ႈမိူင်း။ ဢၼ်ၼႆႉၵေႃႈ ၵဝ်ၶႃႈပႆႇမီးဢႃႇၼႃႇ။ ၵဝ်ၶႃႈၸၢင်ႈ ၵေႃႈပႆႇၸၢင်ႈလၢတ်ႈလႆႈ ဝၼ်းမိူဝ်ႈၼႆႉ ၵဝ်ၶႃႈပႆႇဢွၼ်ႁူဝ် မိူင်းတႆးပတ်းပိုၼ်ႉ၊ ၵဝ်ၶႃႈတိုၵ်ႉဢွၼ်ႁူဝ် ၶွင်ႇသီႇဢဝ်ၶိုၼ်းၸိုင်ႈတႆးၵူၺ်း။ ပေႃးဝၼ်းၼိုင်ႈမႃး ၵူၼ်းမိူင်းတႆးၵေႃႈႁၼ်လီ လၢႆးပေႃႇလသီႇ ဢၼ်ၵဝ်ၶႃႈလၢတ်ႈၵႂႃႇမိူဝ်ႈၼႆႉ ႁဝ်းၶႃႈမႃးႁူမ်ႈၵၼ်၊ ၵူၼ်းၸုမ်းၸုမ်းႁၼ်လီ ၶဝ်မႃးႁူမ်ႈၵၼ်။ မိူဝ်ႈၼၼ်ႉတႄႉ ၵဝ်ၶႃႈတေလၢတ်ႈလႆႈဝႃႈ ၽွမ်ႉၵၼ်ၵႅတ်ႇၶႄမိူင်းတႆးဢႃႈ။ ၵူၼ်းမိူင်းတႆးႁဝ်း ဢၼ်မႃးႁဵတ်းၵၢၼ်မိူင်းထႆးၵေႃႈလီ မိူင်းၶႄႇၵေႃႈလီၼႃႇ တေႁဵတ်းဢီႈသင်ၼႆ ၵဝ်ၶႃႈၸၢင်ႈၶျႃႉပေႃႇလသီႇဝႆႉပၼ်ၵမ်းလဵဝ်။